မႂ်ႇသုင်တင်းသဵင်ႈၶႃႈ။ ပွၵ်ႈၵမ်းၼႆႉ ၶႃႈတေလၢတ်ႈလွင်ႈပိူင်ၾႅတ်ႇတရႄႇ။ ၶေႃႈၵႂၢမ်းၾႅတ်ႇတရႄႇ ဢၼ်ဝႃႈၼႆႉ ပီႈၼွင်ႉတႆးႁဝ်းလႄႈ ၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈ တေယၢမ်ႈမိုတ်ႈၵိုဝ်းၵၼ်ယူႇၶႃႈ။ ယွၼ်ႉၶေႃႈၵႂၢမ်းၾႅတ်ႇတရႄႇၼႆႉႁေ ၽူႈဢွၼ်ႁူဝ်တႆးႁဝ်း ၸဝ်ႈၾႃႉတႆးႁဝ်း လႆႈၺႃးတၢမ်ႇယွၼ်ႉမၼ်း လႆႈတၢႆ လႆႈႁၢႆယွၼ်ႉမၼ်းမႃး တင်းၼမ်ၵူၺ်းဢမ်ႇၵႃး ၵူၼ်းမိူင်းတႆးႁဝ်းၶႃႈၵေႃႈ လႆႈၶၢမ်ႇၸဝ်ႈဢႃႇၼႃႇ ဝႃႇတၸၢဝ်းၶိူဝ်းလူင်ၶဝ် ၽဵဝ်ႈမူၺ်ႉမႃး ပၢၼ်သိုပ်ႇပၢၼ် ယွၼ်ႉၶေႃႈၵႂၢမ်းၾႅတ်ႇတရႄႇ ဢၼ်ဝႃႈၼႆႉၶႃႈဢေႃႈ။ ၵွပ်ႈၼၼ်လႄႈ ၾႅတ်ႇတရႄႇ ဢၼ်ဝႃႈၼႆႉ မီးတီႈပွင်ႇသင်။ ဢၼ်ႁဝ်းၶႃႈပွင်ႇၸႂ်ဝႆႉတႄႉ ၾႅတ်ႇတရႄႇ ဢၼ်ဝႃႈၼႆႉ ၸႅၵ်ႇၽေဢႃႇၼႃႇၵၼ်ႁေ ဢုပ်ႉပိူင်ႇၵႂႃႇၼႆ ႁဝ်းၶႃႈပွင်ႇၸႂ်ဝႆႉၼင်ႇၼႆၶႃႈ။ ၵူၺ်းၵႃႈ ၾႅတ်ႇတရႄႇ ဢၼ်ၼိုင်ႈလႄႈဢၼ်ၼိုင်ႈ ၾႅတ်ႇတရႄႇ မိူင်းၼိုင်ႈလႄႈမိူင်းၼိုင်ႈ မၼ်းဢမ်ႇမိူၼ်ၵၼ်၊ မၼ်းမီးလွင်ႈပႅၵ်ႇပိူင်ႈၵၼ်။ ၵွပ်ႈၼၼ်လႄႈ ၾႅတ်ႇတရႄႇ ဢၼ်ဝႃႈၼႆႉ မၼ်းပိူင်ႈၵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈတေသပ်းလႅင်းလၢတ်ႈၼႄၵႂႃႇၶႃႈဢေႃႈ။ Unitary Government ဢၼ်ဝႃႈၼႆႉ ပွင်ႇဝႃႈ လူင်ပွင်ၸိုင်ႈမိူင်းၽွမ်ႉႁူမ်ႈ။ ပိူင်ဢၼ်ၼႆႉၸမ်ႉ ဢႃႇၼႃႇတင်းသဵင်ႈ လုၵ်ႉတီႈပႁူဝ်ႁေမႃး၊ တေလႆႈဢဝ်ၶေႃႈၸီႉသင်ႇ တီႈပႁူဝ်တမ်းလူင်းမႃးပၼ်ၼၼ်ႉႁေ ဢုပ်ႉပိူင်ႇၵႂႃႇ။ ၵူၼ်းမိူင်းတင်းသဵင်ႈ တေလႆႈၸွမ်းပိူင် ဢၼ်ပႁူဝ်တမ်းလူင်းမႃးပၼ်။ ဢၼ်ၼႆႉ ၵႂၢမ်းမၢၼ်ႈႁွင်ႉဝႃႈ တပီႇထွင်ႇသၼိတ်ႉ။ ပိူင်ဢၼ်ၼႆႉ တႄႇဢဝ်ပၢၼ်ၼေႇဝိၼ်းမႃး တေႃႇထိုင်ဝၼ်းမိူဝ်ႈၼႆႉ ၶဝ်ၸႂ်ႉတိုဝ်းပိူင်ဢၼ်ၼႆႉ။ ဢၼ်ၽူႈဢွၼ်ႁူဝ်မၢၼ်ႈၶဝ် ၶႂ်ႈႁဵတ်းၶႂ်ႈပဵၼ်ၵေႃႈ ပဵၼ်ပိူင်ဢၼ်ၼႆႉ။ ၸၢဝ်းၶိူဝ်းမိူင်းသၼ်လွႆလႄႈ ၸၢဝ်းၶိူဝ်းမၢၼ်ႈ ၸႂ်ပႅၵ်ႇၸႂ်တႅၵ်ႇၵၼ်ၼႆႉၵေႃႈ ယွၼ်ႉပိူဝ်ႈပိူင်ဢၼ်ၼႆႉၶႃႈဢေႃႈ။ ပိူင်ၸိူင်ႉၼႆ တၢင်ႇမိူင်းၵေႃႈ ယိပ်းတိုဝ်းယူႇ။ မိူၼ်ၼင်ႇ မိူင်းၾရႅၼ်ႉ၊ မိူင်းၵျပၢၼ်ႇ၊ မိူင်းၵူဝ်းရီးယႃး ၶဝ်ယိပ်းတိုဝ်းပိူင်ဢၼ်ၼႆႉ ဝႃႈၼႆဢေႃႈ။ ပိူင်ၾႅတ်ႇတရႄႇၸမ်ႉ ဢမ်ႇၸႂ်ႈၸိူင်ႉၼၼ်ယဝ်ႉၶႃႈ။ ၽၢႆႇဢုပ်ႉပိူင်ႇ၊ ၽၢႆႇတႅပ်းတတ်းတြႃး၊ ၽၢႆႇၸတ်းမၢႆမီႈ ၸိူဝ်းၼႆႉ ႁွင်ႉဝႃႈ ဢႃႇၼႃႇၸိုင်ႈမိူင်း။ မိူင်းၼိုင်ႈလုၵ်ႈၼႆႉ ပေႃးဝႃႈပဵၼ်ပိူင်ၾႅတ်ႇတရႄႇမႃး ဢႃႇၼႃႇၸိူဝ်းၼႆႉ ပႁူဝ်လူင်ပွင်ၸိုင်ႈသုၼ်ၵၢင် ဢမ်ႇယိပ်းၵမ်ဝႆႉတင်းသဵင်ႈယဝ်ႉၶႃႈ။ ၸႄႈမိူင်း ၸႄႈတွၼ်ႈ ၸႄႈဝဵင်းၸႃႉၵႂႃႇ တေၸႅၵ်ႇၽေၵၼ် ၵမ်းသၢင်ႈသၢင်ႈႁေ ၽွမ်ႉၵၼ်ဢုပ်ႉပိူင်ႇၸိုင်ႈမိူင်းၵႂႃႇ ၸိူင်ႉၼႆၶႃႈဢေႃႈ။ ပေႃးႁဝ်းၶႃႈ လဵပ်ႈႁဵၼ်းတူၺ်း လွင်ႈပိူင်ၾႅတ်ႇတရႄႇၼႆ ႁဝ်းၶႃႈတေလႆႈႁၼ်မီးယူႇသွင်ပိူင်ၶႃႈ။ ၾႅတ်ႇတရႄႇ ဢၼ်ဢိင်ၼိူဝ်ၸၢဝ်းၶိူဝ်းလႄႈ ၾႅတ်ႇတရႄႇ ဢၼ်ဢိင်ၸိုင်ႈမိူင်းၼႆႁေ တေလႆႈႁၼ်မီးယူႇသွင်ပိူင်ၼႆႉၶႃႈ။ ဢွၼ်တၢင်းသုတ်း ႁဝ်းၶႃႈတူၺ်း ပိူင်ၾႅတ်ႇတရႄႇ ဢၼ်ဢဝ်ၸၢဝ်းၶိူဝ်းပဵၼ်ယႂ်ႇၼၼ်ႉၶႃႈ။ မူႇပိူင်ဢၼ်ၼႆႉ ၸွမ်းၼင်ႇၸိုဝ်ႈမၼ်းၼၼ်ႉၶႃႈဢေႃႈ။ ၸၢဝ်းၶိူဝ်း ၵႂၢမ်းလၢတ်ႈ လိၵ်ႈလၢႆးလႄႈ ၽိင်ႈငႄႈၽိင်ႈထုင်း ဢိင်ၼိူဝ်ၸိူဝ်းၼႆႉႁေ ပဵၼ်ပိူင်ၾႅတ်ႇတရႄႇ ဢၼ်ၼိုင်ႈဝႆႉၶႃႈဢေႃႈ။ ပိူင်တႅၵ်ႈမၼ်း မိူၼ်ၼင်ႇမိူင်းတႆး ၵူၼ်းမိူင်းတႆး တေလႆႈဢုပ်ႉပိူင်ႇၽွင်းငမ်းၵႂႃႇႁင်းၵူၺ်း။ မိူင်းယၢင်းၽိူၵ်ႇ၊ မိူင်းယၢင်းလႅင်၊ မိူင်းၶၢင်၊ မိူင်းၶျၢင်း၊ မိူင်းမွၼ်း၊ မိူင်းမၢၼ်ႈ၊ မိူင်းရၶႅင်ႇ ၸႃႉၵႂႃႇၸိူဝ်းၼႆႉ တေမီးသုၼ်ႇဢုပ်ႉပိူင်ႇႁင်းၵူၺ်းႁေ ၽွင်းငမ်းၸႄႈမိူင်းၸဝ်ႈၵဝ်ႇၵႂႃႇၶႃႈဢေႃႈ။ ၸိူဝ်ႉၶိူဝ်းလႂ်သေဢမ်ႇဝႃႈ ၸွမ်းၼင်ႇပႃႇသႃႇၵိူဝ်းယမ်လႄႈသင် ၽိင်ႈငႄႈၽိင်ႈထုင်းလႄႈ လိၵ်ႈလၢႆးပၢႆးပေႇၸဝ်ႈၵဝ်ႇမီးၼၼ်ႉ မီးသုၼ်ႇၶိုင်ပွင်ႁဵတ်းၵႂႃႇလႆႈ လွတ်ႈလွတ်ႈလႅဝ်းလႅဝ်းၼၼ်ႉၶႃႈဢေႃႈ။ လၢတ်ႈသိုဝ်ႈသိုဝ်ႈၵေႃႈ မီးသုၼ်ႇဢုပ်ႉပိူင်ႇႁင်းၶေႃ၊ မီးသုၼ်ႇတႅပ်းတတ်းႁင်းၶေႃၼႆၶႃႈ။ ဢၼ်ၸၢဝ်းၶိူဝ်းမိူင်းႁူမ်ႈတုမ်မျၢၼ်ႇမႃႇ တုၵ်းယွၼ်းမႃး ပီယၢဝ်းၶၢဝ်းႁိုင် တေႃႇထိုင်ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဢၼ်ၼႆႉယဝ်ႉၶႃႈ။ ပိူင်ဢၼ်ၼႆႉၼႆႉ မိူဝ်ႈပီ 1961 ၽူႈဢွၼ်ႁူဝ်တႆးႁဝ်း ယၢမ်ႈတိုတ်ႉၸၼ်တႅမ်ႈမႃးယူႇ။ ပိူင်ၾႅတ်ႇတရႄႇတႆး ၾႅတ်ႇတရႄႇမိူင်းတႆး မၢၼ်ႈၶဝ်တႄႉဝႃႈ တောင်ကြီး ဖက်ဒရယ်မူ၊ ဢမ်ႇၼၼ်ၵေႃႈ ရှမ်း ဖက်ဒရယ်မူ။ ဢၼ်ၼႆႉ ၸိုဝ်ႈလိုဝ်းလင်တႄႉတႄႉ တေႃႇထိုင်ဝၼ်းမိူဝ်ႈၼႆႉ။ မူႇပိူင်ၾႅတ်ႇတရႄႇမိူင်းတႆး ဢၼ်ၽူႈဢွၼ်ႁူဝ်တႆးတႅမ်ႈမႃး သေမိူဝ်ႈပီ 1961 ပႃႇတီႇႁူဝ်သိုဝ်ႇႁဝ်းၶႃႈၵေႃႈ ယိပ်းၵမ်ဝႆႉဢၼ်ၼႆႉ တေႃႇထိုင်မိူဝ်ႈလဵဝ် ဝႃႈၼႆဢေႃႈ။ မူႇပိူင်ၾႅတ်ႇတရႄႇတႆး ၾႅတ်ႇတရႄႇမိူင်းတႆးၼႆႉ ပေႃးတေလၢတ်ႈၵႅပ်ႈၵႅပ်ႈၵေႃႈ ဢၼ်မၢၼ်ႈၶဝ်ႁဵတ်းဝႆႉ မိူင်းၸဵတ်းမိူင်း တိူင်းၸဵတ်းတိူင်း ပြည် ခုနစ်ပြည် တိုင်း ခုနစ်တိုင်း ၸိူဝ်းၼႆႉ ဢမ်ႇလူဝ်ႇမီး။ ၸၢဝ်းၶိူဝ်းလူင်ၼႂ်းမိူင်း မီးပႅတ်ႇမဵဝ်းၵေႃႈ ႁႂ်ႈတင်ႈပဵၼ်မိူင်းပႅတ်ႇမိူင်း။ ၶၢင်၊ ၶျၢင်း၊ ယၢင်းၽိူၵ်ႇ၊ ယၢင်းလႅင်၊ မွၼ်း၊ မၢၼ်ႈ၊ ရၶႅင်ႇ၊ တႆး ပႅတ်ႇမဵဝ်း။ ၸၢဝ်းၶိူဝ်းမၢၼ်ႈၵေႃႈ ႁႂ်ႈဢဝ်မိူင်းၼိုင်ႈလုၵ်ႈႁင်းၶေႃ ႁႂ်ႈပဵၼ်ၸႄႈမိူင်းမၢၼ်ႈ ပမႃႇပျီႇၼႄႇ။ ၵွပ်ႈၼၼ်လႄႈ ပိူင်ၾႅတ်ႇတရႄႇမိူင်းတႆးၼႆႉ ၵမ်ႈၽွင်ႈပိူၼ်ႈႁွင်ႉဝႃႈ မူႇပိူင်ပႅတ်ႇၸိုင်ႈမိူင်းၼႆၶႃႈဢေႃႈ။ ပေႃးၼၼ် မိူင်းႁူမ်ႈတုမ်မျၢၼ်ႇမႃႇၼႆႉ တေပဵၼ်မႃး ၾႅတ်ႇတရႄႇမိူင်းတႆး၊ ၾႅတ်ႇတရႄႇမိူင်းၶၢင်၊ ၾႅတ်ႇတရႄႇမိူင်းၶျၢင်း ၸႃႉၵႂႃႇ။ မၢၼ်ႈတႄႉ တေဢဝ်တိူင်းၶဝ်ပႅတ်ႇတိူင်း ႁဵတ်းပဵၼ်မိူင်းၼိုင်ႈလုၵ်ႈႁေ တေပဵၼ်မႃးမိူင်းမၢၼ်ႈ။ ၵွပ်ႈၼၼ်လႄႈ တေလႆႈဝႃႈ ၾႅတ်ႇတရႄႇမိူင်းမၢၼ်ႈ။ ပေႃးၸိူင်ႉၼၼ် ၵူၼ်းမိူင်းတႆးၵေႃႈ မီးသုၼ်ႇဢုပ်ႉပိူင်ႇႁင်းၶေႃ မီးသုၼ်ႇတႅပ်းတတ်းႁင်းၶေႃ တဵမ်ထူၼ်ႈၶႃႈဢေႃႈ။ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ယူႇတီႈပႁုၼ်ႇၼေႇပျီႇတေႃႇ ၵုမ်းၵမ်ဝႆႉၵမ်းသိုဝ်ႈလႄႈ တေႁဵတ်းသင်ၵေႃႈ လႆႈပႂ်ႉၼေႇပျီႇတေႃႇတႅပ်းတတ်းပၼ်။ လူဝ်ႇႁဵတ်းသင်ၵေႃႈ ပေႃးၼေႇပျီႇတေႃႇဢမ်ႇတမ်းဝၢင်းပၼ်ငိုၼ်းပတ်ႉၸႂ်ၵေႃႈ ဢမ်ႇၸၢင်ႈႁဵတ်းသင်။ ပွင်ႇဝႃႈ တိုၵ်ႉလႆႈဢိင် တိုၵ်ႉလႆႈယွၼ်း တိုၵ်ႉလႆႈဝွၼ်း လူင်ပွင်ၸိုင်ႈမၢၼ်ႈယူႇၼၼ်ႉၶႃႈဢေႃႈ။ ဢိင်ၼိူဝ်လွင်ႈၸိူဝ်းၼႆႉႁေ ၽၢႆႇၸၢဝ်းၶိူဝ်းမိူင်းသၼ်လွႆၶဝ် ႁၼ်ထိုင်ဝႃႈ လူင်ပွင်ၸိုင်ႈမၢၼ်ႈ ပႁူဝ်ဢသူဝ်းယႃႉ ၵုမ်းၵမ်ဝႆႉမူတ်း။ သင်ဝႃႈ ဢဝ်ပိူင်ၾႅတ်ႇတရႄႇ တိုဝ်းၵမ်ပိူင်ၾႅတ်ႇတရႄႇ ဢၼ်ၶႃႈဝႃႈၵႂႃႇၼႆႉ ပေႃးၼႆ ပတိပၵ်ႉၶ ပၼ်ႁႃၸၢဝ်းၶိူဝ်း ၶိူဝ်းၼိုင်ႈလႄႈၶိူဝ်းၼိုင်ႈ ၽိတ်းၽႅၵ်ႇၵၼ်ဝႃႈ ဢမ်ႇထုၵ်ႇၵၼ်ဝႃႈ ၸိူဝ်းၼႆႉ တေယွမ်းလူင်းၵႂႃႇဝႃႈၼႆဢေႃႈ။ ပဵၵ်ႉသမ်ႉဝႃႈ ၸႅၵ်ႇၽေဢႃႇၼႃႇၵၼ်ၵႂႃႇၸိူင်ႉၼႆသေတႃႉ မိူင်းၽွမ်ႉႁူမ်ႈဢၼ်ဝႃႈၼၼ်ႉတႄႉ တိုၵ်ႉတေမီးယူႇၶႃႈ။ ၸိုဝ်ႈမိူင်းၵေႃႈ တေပဵၼ်မႃးထႅင်ႈမဵဝ်းၼိုင်ႈ။ မိူၼ်ၼင်ႇ မိူဝ်ႈလဵဝ်ၼႆႉ တိုၵ်ႉပဵၼ်ဝႆႉ ပြည်ထောင်စုသမ္မတမြန်မာနိုင်ငံ။ သင်ဝႃႈ တင်ႈပဵၼ်မိူင်းၾႅတ်ႇတရႄႇယဝ်ႉ ပေႃးၼႆ တေပဵၼ်မႃး ဖက်ဒရယ်ပြည်ထောင်စုမြန်မာနိုင်ငံ ၾႅတ်ႇတရႄႇမိူင်းၽွမ်ႉႁူမ်ႈမျၢၼ်ႇမႃႇ ၼႆၶႃႈဢေႃႈ။ တပ်ႉသိုၵ်းၵေႃႈ တေဢမ်ႇၸႂ်ႈ မြန်မာ့တပ်မတော် ယဝ်ႉၶႃႈ၊ တေပဵၼ်မႃး ဖက်ဒရယ်ပြည်ထောင်စုတပ်မတော်။ ၵူၺ်းၵႃႈ ၸၢဝ်းၶိူဝ်းတင်းသဵင်ႈ ဢၼ်လႆႈဢုပ်ႇၵၼ် တူၵ်းလူင်းၵၼ်ဝႆႉတႄႉ တေႁႂ်ႈပဵၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇ မိူင်းၽွမ်ႉႁူမ်ႈ ၼႆၶႃႈဢေႃႈ။ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ပဵၼ်မိူင်းဢၼ်ၸၢဝ်းၶိူဝ်းပၢၵ်ႇပၢႆ ယူႇႁူမ်ႈတုမ်ၵၼ်ဝႆႉ။ ဢမ်ႇၶႃႈၼိုင်ႈ ဢမ်ႇပွၵ်ႈၼိုင်ႈၵေႃႈ ၸၢဝ်းၶိူဝ်းၼိုင်ႈလႄႈ ၸၢဝ်းၶိူဝ်းၼိုင်ႈ ပၼ်ႁႃပတိပၵ်ႉၶ ၽိတ်းမေႃး ဢူၼ်ၵဝ်း ထႅၵ်ႇယႃႇၵၼ် ဢၼ်ဝႃႈၼၼ်ႉ ၸၢင်ႈမီးမႃး ပဵၼ်မႃးလႆႈၵူႈၶၢဝ်းၶႃႈ။ ဢိင်ၼိူဝ်ၵၢၼ်ဢုပ်ႉပိူင်ႇႁေ မိူၼ်ၼင်ႇ မၢၼ်ႈလႄႈတႆး မၢၼ်ႈလႄႈရၶႅင်ႇ မၢၼ်ႈလႄႈမွၼ်း မၢၼ်ႈလႄႈယၢင်း သၵႂႃႇ ဢမ်ႇႁၢၼ်ႉၸႂ် ဢမ်ႇၽွမ်ႉၸွမ်း လွင်ႈၵၢၼ်ဢုပ်ႉပိူင်ႇ။ မိူၼ်ၼင်ႇ ဢႃႇၼႃႇၸိုင်ႈမိူင်းၼႆႉ ၸၢဝ်းၶိူဝ်းမၢၼ်ႈၶဝ် ယိပ်းၵမ်ဝႆႉလုမ်းလုမ်း ဢမ်ႇၶႂ်ႈၸႅၵ်ႇပၼ် ၸၢဝ်းၶိူဝ်းလႂ်သေမဵတ်ႉသေယွတ်ႇ။ လွင်ႈၸႅၵ်ႇၽေၽၢၼ်ႇတႃႇငိုၼ်းတွင်းၵေႃႈ ယူႇတီႈမၢၼ်ႈၶဝ် ဢီးလူၽေပၼ် ဢမ်ႇမီးသုၼ်ႇလၢတ်ႈသင် ဢမ်ႇမီးၵႂၢမ်းတွပ်ႇထဵင်ၶိုၼ်းသေၶေႃႈ။ သၵႂႃႇ ပၼ်ႁႃၸိူဝ်းၼႆႉ တေၸၢင်ႈၵိူတ်ႇၶိုၼ်ႈမႃးၶႃႈဢေႃႈ။ သၽႃႇဝၵူၼ်းႁဝ်းၶႃႈၼႆႉ ပေႃးဝႃႈၵူၼ်းတၢင်ႇၸၢဝ်းၶိူဝ်း မႃးႁဵတ်းၶုၼ်မႃးဢုပ်ႉပိူင်ႇ ၵုမ်းၵမ်ၼိူဝ်ၸိူဝ်ႉၶိူဝ်းၸဝ်ႈၵဝ်ႇ ပေႃးၼႆ တိုၼ်းဢမ်ႇလႆႈၸႂ် တိုၼ်းဢမ်ႇထုၵ်ႇၸႂ်ၼႆ ၼႆႉမၼ်းတိုၼ်းပဵၼ်သၽႃႇဝၵူၼ်းႁဝ်းယဝ်ႉၶႃႈ။ ၵွပ်ႈၼၼ်လႄႈ ၸၢဝ်းၶိူဝ်းမိူင်းသၼ်လွႆႁဝ်း ၸင်ႇလႆႈဢွၼ်ၵၼ်တုၵ်းယွၼ်း ၵၢၼ်ဢုပ်ႉပိူင်ႇၾႅတ်ႇတရႄႇမႃး ပၢၼ်သိုပ်ႇပၢၼ်ၼႆႉၶႃႈဢေႃႈ။ ၵူၺ်းၵႃႈ ၽၢႆႇၼိုင်ႈသမ်ႉ ဢမ်ႇပၼ်ၵူၺ်းဢမ်ႇၵႃး ယိုင်ႈၶႅၼ်းႁိပ်ႇငႅၼ်း တဵၵ်းတဵင်ပိၵ်ႉၵိၼ်မႃးလႄႈ သင်ဝႃႈ ၵူႈၸၢဝ်းၶိူဝ်း ဢမ်ႇၶၢမ်ႇလႆႈ ဢွၼ်ၵၼ်လုၵ်ႉယိပ်းၵွင်ႈၵၢင်ႇႁေ ၽိုၼ်ႉၶိုၼ်း ယိပ်းၵွင်ႈၵၢင်ႇႁေ တေႃႇသူႈမႃးၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၶိုၼ်းတီႈမူႇပိူင်ၾႅတ်ႇတရႄႇ ဢဝ်ၸိူဝ်ႉၶိူဝ်းပဵၼ်ပိုၼ်ႉ ဢမ်ႇၼၼ်ၵေႃႈ ၾႅတ်ႇတရႄႇ ဢၼ်ဢိင်ပိုၼ်ႉၸၢဝ်းၶိူဝ်းပဵၼ်ယႂ်ႇ ဢၼ်ဝႃႈၼၼ်ႉၶႃႈ။ သင်ဝႃႈ တိုဝ်းၵမ်မူႇပိူင်ဢၼ်ၼႆႉၼႆႉ ပေႃးပဵၼ်မိူင်းတႆးၵေႃႈ ၸွမ်းၼင်ႇၽိင်ႈထုင်းမိူင်းတႆးႁဝ်းမီး ၵႂၢမ်းလၢတ်ႈလိၵ်ႈလၢႆးဢမ်ႇဝႃႈ ၽိင်ႈငႄႈၽိင်ႈထုင်းလႄႈ ၽႃႇသႃႇၵိုဝ်းယမ်ဢမ်ႇဝႃႈ ၵူၼ်းမိူင်းတႆးႁဝ်း မီးသုၼ်ႇၵႅတ်ႇၶႄထိင်းသိမ်းလႆႈ လွတ်ႈလွတ်ႈလႅဝ်းလႅဝ်း။ ပေႃးပဵၼ်ၼၼ်ၵေႃႈ ဢၼ်ပဵၼ်ၵူၼ်းၸၢဝ်းၶိူဝ်းလူင်ၶဝ် မိူၼ်ၼင်ႇမၢၼ်ႈ ဢမ်ႇမီးသုၼ်ႇမႃးႁူမ်ႇငမ်းလႆႈၼၼ်ႉၶႃႈဢေႃႈ။ ဢၼ်ၼႆႉပဵၼ်လွင်ႈလီမၼ်းၶႃႈ။ Ethno-centre Federal ဢၼ်ဝႃႈၼႆႉ ဢၼ်ၼႆႉပဵၼ်ပိူင် ဢဝ်ၸၢဝ်းၶိူဝ်းပဵၼ်ပိုၼ်ႉ ဢမ်ႇၼၼ်ၵေႃႈ ၾႅတ်ႇတရႄႇ ဢိင်ပိုၼ်ႉၸၢဝ်းၶိူဝ်းပဵၼ်ယႂ်ႇ ဢၼ်ဝႃႈၼၼ်ႉၶႃႈဢေႃႈ။ မိူၼ်ၼင်ႇ ၵူႈပွၵ်ႈၵူႈၽဝ်ႇ မၢၼ်ႈၶဝ်ဢမ်ႇပၼ်ၸၢဝ်းၶိူဝ်း ဢမ်ႇပၼ်တႆးသွၼ်လိၵ်ႈတႆး ဢမ်ႇပၼ်ၼုင်ႈၶူဝ်းတႆး ဢမ်ႇပၼ်ႁဵတ်းပီမႂ်ႇတႆး ဢမ်ႇပၼ်တႆးၶွၼ်ႈတုမ်ၵၼ်။ ၵူၼ်းလုၼ်ႈမႂ်ႇတႆး ၵုမ်ႇလႆႈၵႂႃႇသွၼ်လိၵ်ႈမၢၼ်ႈ လၢတ်ႈၵႂၢမ်းမၢၼ်ႈ ႁဵတ်းၸွမ်းပိူင်ၽိင်ႈထုင်းမၢၼ်ႈမႃးယူႇၵူႈဝၼ်းလႄႈ ႁိုင်မႃး ၸၢင်ႈမေႃထၢင်ႇလဵၵ်ႉၶိုၼ်းၶိူဝ်းၸဝ်ႈၵဝ်ႇ တေမေႃထၢင်ႇယႂ်ႇၶိူဝ်းမၢၼ်ႈ ပဵၼ်ၸိူင်ႉၼႆၶႃႈဢေႃႈ။ သွၼ်လိၵ်ႈတႆးယဝ်ႉ တေၵႂႃႇၸႂ်ႉၵႃႈလႂ်။ ၼုင်ႈၶူဝ်းတႆးၼႆႉ လီဢၢႆပိူၼ်ႈ၊ လၢတ်ႈၵႂၢမ်းတႆးၼႂ်းၵႄႈၵၢင်ပိူၼ်ႈၼႆႉ လီဢၢႆပိူၼ်ႈ တေပဵၼ်ၸိူင်ႉၼႆမႃးၶႃႈ။ ၵွပ်ႈမၢၼ်ႈဢဝ်လၢႆးၵျၢမ်းလၢႆးၶျေႃး ႁဵတ်းၼိူဝ်တႆးမႃးလႄႈ တႄႇဢဝ်ပၢၼ်ၼေႇဝိၼ်း တေႃႇထိုင်ပၢၼ်တၢၼ်းသူၺ်ႇ ပေႃးပဵၼ်တႆး မႃးလႄႇဝဵင်းတူၼ်ႈတီး ၼႂ်းၵၢတ်ႇၼႂ်းသႃႇ ပေႃးလၢတ်ႈၵႂၢမ်းတႆး လႆႈၼႃႈလဵၵ်ႉၼႃႇၼႆ ၽူႈယႂ်ႇၵူၼ်းႁူဝ်ႁဝ်းၶဝ် ၵႆႉယၢမ်ႈၶႆႈၼႄယူႇၶႃႈ။ သႂ်ႇၵႂႃႇသႂ်ႇမႃး တႆးတေႃႇတႆး လႆႈဢဝ်ၵႂၢမ်းမၢၼ်ႈလၢတ်ႈတေႃႇၵၼ်။ ၽႂ်လႆႈၵႂႃႇသွၼ်လိၵ်ႈမၢၼ်ႈ ၽႂ်မေႃၵႂၢမ်းမၢၼ်ႈမႃးၵေႃႈ ဢွၼ်ၵၼ်ထၢင်ႇယႂ်ႇတင်းဝၢၼ်ႈ။ ပိူင်ပဵၼ်ၸိူင်ႉၼႆၼႆႉ မၢၼ်ႈၶဝ်ပေႃးလႆႈဝႃႈ တႆးၼႆႉ ပေႃးၶဝ်မေႃလိၵ်ႈမၢၼ်ႈႁဝ်းတၢၼ်ႇတၢၼ်ႇ မေႃလၢတ်ႈၵႂၢမ်းမၢၼ်ႈႁဝ်းတၢၼ်ႇယႃႇ မိူဝ်းႁဵတ်းၶိင်းႁဵင်ၶိင်းၵၢင်ႉ တီႈဝၢၼ်ႈၶဝ်လႆႈယဝ်ႉၼႆၶႃႈဝႃႈ။ သမ်ႉၸႂ်ႈတႄႉယူႇၶႃႈလူး။ ဢၼ်ၼႆႉမၼ်းပွင်ႇဝႃႈ ၽႅၼ်ၵၢၼ်ဢၼ်ပိူၼ်ႈႁဵတ်းတီႈႁဝ်းၼၼ်ႉ မၼ်းဢွင်ႇယဝ်ႉၼႆၶႃႈဢေႃႈ။ သင်ဝႃႈလႆႈတိုဝ်းၵမ်ပိူင်ၾႅတ်ႇတရႄႇ ၸၢဝ်းၶိူဝ်းပဵၼ်ပိုၼ်ႉ ဢမ်ႇၼၼ်ၵေႃႈ ပိူင်ၾႅတ်ႇတရႄႇ ဢၼ်ဢဝ်ၸၢဝ်းၶိူဝ်းပဵၼ်ယႂ်ႇၼၼ်ႉ ပေႃးၼႆ ပၼ်ႁႃၸိူဝ်းၼႆႉ တႃႇၸၢဝ်းၶိူဝ်းတေဢမ်ႇမီးယဝ်ႉၶႃႈ။ ၵူၺ်းၵႃႈ ၽၢႆႇၼိုင်ႈသမ်ႉ တီႈယုပ်ႈယွမ်းမူႇပိူင်ဢၼ်ၼႆႉ မီးယူႇဢၼ်ၼိုင်ႈဝႃႈၼႆဢေႃႈ။ ပေႃးဢဝ်မိူင်းတႆး ႁဵတ်းတီႈတႅၵ်ႈမၼ်းႁေလၢတ်ႈၵေႃႈ ၼႂ်းမိူင်းတႆးႁဝ်းၶႃႈၼႆႉ တေမီးၸၢဝ်းၶိူဝ်းတင်းၼမ် ယူႇႁူမ်ႈၵၼ်မႃး ဢၢၼ်ႇႁူဝ်ပၢၵ်ႇပီမိူင်းယဝ်ႉၶႃႈ။ သင်ၸိူင်ႉဝႃႈ မိူင်းတႆးၼႆႉ ဢဝ်ၸၢဝ်းၶိူဝ်းတႆးပဵၼ်ယႂ်ႇႁႄတင်ႈမိူင်းၾႅတ်ႇတရႄႇ ၼႂ်းလုမ်းၼႂ်းၸႂ် တေဢဝ်ၽႃႇသႃႇလိၵ်ႈလၢႆးၵႂၢမ်းလၢတ်ႈတႆးၼႆႉ ဝႆႉပဵၼ်ယႂ်ႇႁႄၸႂ်ႉ ပေႃးဝႃႈၼႆ တၢင်ႇၸၢဝ်းၶိူဝ်းၸွင်ႇတေၽွမ်ႉ။ ဢၼ်ပဵၼ်ပဢူဝ်း ဝ ပလွင် လႃးႁူႇ ဢႃးၶႃႇ ထၼု ၸႃႉၵႂႃႇ ၶဝ်ၸိူဝ်းၼႆႉ သမ်ႉတေမီးလွင်ႈသီႇၵိႁႄႇတႃႇမႃး။ ၶဝ်ၵေႃႈဝႃႈၶႂ်ႈပဵၼ်ယႂ်ႇ မႂ်းၵေႃႈဝႃႈၶႂ်ႈပဵၼ်ယႂ်ႇ ႁဵတ်းၼႆႁေ ၼမ်ႉၸႂ်ၽွမ်ႉႁူမ်ႈၵေႃႈ ၸၢင်ႈတႅၵ်ႇယၢႆႈ။ ႁိုင်မႃး ၸၢဝ်းၶိူဝ်းၸိူဝ်းၼႆႉ တေမီးၸႂ်ၶႂ်ႈၽၢတ်ႇဢွၵ်ႇ ၼႂ်းလုမ်းၼႂ်းၸႂ် ၵုမ်ႇလႆႈၸႂ်ႉလိၵ်ႈတႆးၵႂၢမ်းတႆးယူႇၵူၺ်း ဢမ်ႇမီးလွင်ႈၽဵင်ႇပဵင်းၵၼ်ၼႆႁေ တေမီးၸႂ်ၶႂ်ႈယွၼ်းသႅၵ်ႇဢွၵ်ႇထႅင်ႈ။ ၼႆႉပဵၼ်တီႈယုပ်ႈယွမ်းပိူင်ၾႅတ်ႇတရႄႇဢၼ်ၼႆႉၶႃႈ။ ပိူင်ယၢင်ႇမၼ်းတီႈမိူင်းဢီႇတီႇယူဝ်းပီးယႃး ၼႂ်းၵမ်ႇၽႃႇၼႆႉ မိူင်းဢၼ်တိုဝ်းၵမ်မူႇပိူင်ၾႅတ်ႇတရႄႇ ဢဝ်ၸိူဝ်ႉၶိူဝ်းပဵၼ်ယႂ်ႇဢွၼ်တၢင်းသုတ်းပိူၼ်ႈၼႆႉ ပဵၼ်မိူင်းဢီႇတီႇယူဝ်းပီးယႃးၶႃႈဢေႃႈ။ ၼႂ်းမိူင်းဢီႇတီႇယူဝ်းပီးယႃးၼႆႉ ၸၢဝ်းၶိူဝ်းဢၼ်ယူႇႁူမ်ႈၵၼ်ၼႆႉ တင်းသဵင်ႈမီးယူႇ 80 ၸၢဝ်းၶိူဝ်းၶႃႈ။ ၸၢဝ်းၶိူဝ်းဢၼ်ယႂ်ႇသေပိူၼ်ႈမီးယူႇသီႇၸၢဝ်းၶိူဝ်း။ ၼိုင်ႈ ဢူဝ်ႇရူဝ်ႇမူဝ်ႇ၊ သွင် ဢမ်ႇႁႃႇရႃႇ၊ သၢမ် သူဝ်ႇမႃႇလီႇ၊ သီႇ တီႇၵရေးၼႆႁေ မီးယူႇသီႇၸၢဝ်းၶိူဝ်းၼႆႉၶႃႈ။ ဢိင်ၼိူဝ်ၸၢဝ်းၶိူဝ်းယႂ်ႇသီႇၸၢဝ်းၶိူဝ်းၼႆႉႁေ ပၼ်ၸႄႈမိူင်းၽွင်းငမ်းတူဝ်ၵဝ်ႇ ပၼ်သုၼ်ႇဢုပ်ႉပိူင်ႇႁင်းၶေႃ။ ၵွပ်ႈပိူဝ်ႈဢိင်ဢဝ်မူႇပိူင်ၾႅတ်ႇတရႄႇ ၸၢဝ်းၶိူဝ်းလူင်ၼႆႉ တင်ႈၸိုင်ႈမိူင်း ဝၢႆးတိုဝ်းၵမ်မူႇပိူင်ၾႅတ်ႇတရႄႇဢၼ်ၼႆႉယဝ်ႉၵေႃႈ ၽႂ်ၽႂ်ၵေႃႈဝႃႈၶႂ်ႈပဵၼ်ယႂ်ႇႁဵတ်းၼႆႁေ ၼႂ်းမိူင်းဢီႇတီႇယူဝ်းပီးယႃးၼႆႉ လႆႈတိုၵ်းတေႃးၵၼ်ၶိုၼ်း။ မိူင်းၾႅတ်ႇတရႄႇၵေႃႈ ဢဝ်ယဵၼ်းပဵၼ်ၽိုၼ်းပဵၼ်ၾႆးတင်းမိူင်းၶႃႈ။ ၼႂ်းၵမ်ႇၽႃႇၼႆႉ ပၼ်ႁႃၼႂ်းမိူင်းဢၼ်သုၵ်ႉယုင်ႈသေပိူၼ်ႈ လိူတ်ႈၼွင်းၼမ်သေပိူၼ်ႈၼႆႉ ပဵၼ်မိူင်းဢီႇတီႇယူဝ်းပီးယႃးၶႃႈဢေႃႈ။ ပၢင်တိုၵ်းၼႂ်းမိူင်း ဢၼ်ထၢင်ႇသႅင်သေပိူၼ်ႈတႄႉ မိူဝ်ႈပီ 2020 တေႃႇထိုင်ပီ 2022 ပၢင်တိုၵ်းတီႇၵရေး။ ပၢင်တိုၵ်းဢၼ်ၼႆႉ ၸႄႈၸိုင်ႈယႂ်ႇတႄႉတႄႉၶႃႈ။ ပဵၼ်ပၢင်တိုၵ်းလူင်ပွင်ၸိုင်ႈလႄႈ ၸၢဝ်းၶိူဝ်းတီႇၵရေး။ ယွၼ်ႉပၢင်တိုၵ်းဢၼ်ၼႆႉ ၵူၼ်းမိူင်းဢီႇတီႇယူဝ်းပီးယႃး တၢႆဢၼ်ႁူဝ်သႅၼ်မၼ်းၶႃႈ။ ၶဝ်ႁိမ်ၼႃႈလိၼ်ၵၼ်ၸိူင်ႉႁိုဝ်ၼႆ ပိူင်တႅၵ်ႈမၼ်းတႄႉ ၼႂ်းၼႃႈလိၼ်မၢၼ်ႈၵေႃႈ တႆးၵႂႃႇဢမ်ႇလႆႈ၊ ၼႂ်းၼႃႈလိၼ်မွၼ်းၵေႃႈ မၢၼ်ႈမႃးဢမ်ႇလႆႈ၊ ၼႂ်းၼႃႈလိၼ်ယၢင်းၵေႃႈ တၢင်ႇၸၢဝ်းၶိူဝ်းမႃးဢမ်ႇလႆႈ။ တေႃႈၼင်ႇၼၼ် ၼႂ်းမိူင်းဢီႇတီႇယူဝ်းပီးယႃးၵေႃႈ ၸၢဝ်းၶိူဝ်းဢူဝ်ႇရူဝ်ႇမူဝ်ႇလႄႈ ၸၢဝ်းၶိူဝ်းဢမ်ႇႁႃႇရႃႇ၊ ၸၢဝ်းၶိူဝ်းသူဝ်ႇမႃႇလီႇလႄႈ ၸၢဝ်းၶိူဝ်းဢူဝ်ႇရူဝ်ႇမူဝ်ႇ ၵဝ်ဢမ်ႇမႅၼ်ႈမႂ်း မႂ်းဢမ်ႇထုၵ်ႇၵဝ် ႁဵတ်းၼႆႁေ တိုၵ်းယိုဝ်းၵၼ်ၶိုၼ်းၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈလူင်ႉလႅၼ်ႇၵၢၼ်မိူင်းၶဝ်တႄႉဝႃႈ ယွၼ်ႉပိူဝ်ႈမူႇပိူင်ၾႅတ်ႇတရႄႇၸၢဝ်းၶိူဝ်းၼၼ်ႉလႄႈ ၸင်ႇလႆႈၵိူတ်ႇၶိုၼ်ႈမႃးပၢင်တိုၵ်းၼႂ်းမိူင်းဝႃႈၼႆဢေႃႈ။ ပၼ်ႁႃၼႆႉ တေႃႇထိုင်မိူဝ်ႈလဵဝ် ၶဝ်ယင်းပႆႇၵႄႈလိတ်ႈလႆႈၵွၼ်ႇၶႃႈ။ ပၼ်ႁႃလၵ်းမိူင်းၾႅတ်ႇတရႄႇ ပၼ်ႁႃၸၢဝ်းၶိူဝ်း ပၼ်ႁႃၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ပဵၼ်ပၼ်ႁႃလူင် ၵၢၼ်မိူင်းဢီႇတီႇယူဝ်းပီးယႃးၶဝ်ၶႃႈဢေႃႈ။ ၵဵဝ်ႇၵပ်းလူၺ်ႈမူႇပိူင် ဢႅတ်ႉၼူဝ်ႇသႅၼ်ႇတိူဝ်ႇ ၾႅတ်ႇတရႄႇၼႆႉႁေ ၶႃႈၶႂ်ႈလၢတ်ႈထႅင်ႈ လွင်ႈၸႅၵ်ႇၽေဢႃႇၼႃႇၵၼ်ၼၼ်ႉၶႃႈ။ သင်ဝႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ယိပ်းၵမ်မူႇပိူင် ဢႅတ်ႉၼူဝ်ႇသႅၼ်ႇတိူဝ်ႇ ၾႅတ်ႇတရႄႇယဝ်ႉၼႆ ဢႃႇၼႃႇသုၼ်ႇပွင်ဝၢၼ်ႈမိူင်း ဢႃႇၼႃႇသုၼ်ႇတႅပ်းတတ်းတြႃးၸႃႉၵႂႃႇ တေႁဵတ်းႁိုဝ်သႅၵ်ႇပၼ်ၵၼ် ဢၼ်ဝႃႈၼၼ်ႉတႄႉ ၼႂ်းၵမ်ႇၽႃႇၼႆႉ ပႆႇလႆႈႁၼ်မိူင်းလႂ်မၵ်းမၼ်ႈပၼ် ဢုပတေႇမၼ်းၼင်ႇၵဝ်ႇၶႃႈ။ ၵူၺ်းၵႃႈ တီႈၼႆႈ ၶႃႈတေလၢတ်ႈၼႄပိူင်တႅၵ်ႈမၼ်းဢိတ်းၼိုင်ႈၶႃႈ။ ဢႃႇၼႃႇၸိုင်ႈမိူင်းၼႆႉ မီး 100 ၼႆၶႃႈလႄႈ တႃႇ 20 ပုၼ်ႈ ဢမ်ႇၼၼ်ၵေႃႈ တႃႇ 30 ပုၼ်ႈ လူင်ပွင်ၸိုင်ႈၼေႇပျီႇတေႃႇ ယိပ်းၵမ်ဝႆႉ။ ဢၼ်ၵိုတ်းတႃႇ 70 ပုၼ်ႈ ဢမ်ႇၼၼ်ၵေႃႈ 80 ပုၼ်ႈ ၸႄႈမိူင်းတေလႆႈၼႆၶႃႈဢေႃႈ။ ၵွပ်ႈသင်လႄႈ ပၼ်ဢႃႇၼႃႇလူင်ပွင်ၸိုင်ႈသုၼ်ႇၵၢင်ၼၼ်ႉ ဢိတ်းၼိုင်ႈၵူၺ်းလႃႇၼႆ ဢိင်ၼိူဝ်ၸိူဝ်ႉၶိူဝ်းၶဝ်ယႂ်ႇၼၼ်ႉႁေ ၵူဝ်ၼမ်ႉၸႂ်ဝႃႇရၸၢဝ်းၶိူဝ်းယႂ်ႇၶဝ် ဢွၵ်ႇမႃးၶိုၼ်းၼၼ်ႉၶႃႈဢေႃႈ။ ပေႃးဝႃႈ ပၼ်ဢႃႇၼႃႇတီႈၼေႇပျီႇတေႃႇ ၼမ်သေၸႄႈမိူင်းပေႃးၼႆ မၼ်းမိူၼ်ၽၢင်ႁၢင်ႈၸဝ်ႈဢႃႇၼႃႇၵႂႃႇၼႆၶႃႈ။ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ဝၢႆးႁေလႆႈလွတ်ႈလႅဝ်းတီႈဢင်းၵိတ်ႉ ၸၢဝ်းၶိူဝ်းမိူင်းသၼ်လွႆႁဝ်းၶႃႈ လႆႈၶၢမ်ႇတၢမ်ႇၸဝ်ႈဢႃႇၼႃႇ လႆႈၶၢမ်ႇတၢမ်ႇဝႃႇရၸၢဝ်းၶိူဝ်းယႂ်ႇမၢၼ်ႈၶဝ် ၶီႇၼိၵ်ႉတဵၵ်းတဵင်မႃးလႄႈ ဢၼ်ၸိူဝ်းၼႆႉ မၼ်းပဵၼ်ဝႆႉတွၼ်ႈသွၼ်တႃႇၸၢဝ်းၶိူဝ်းမိူင်းသၼ်လွႆႁဝ်း ၸိူင်ႉၼင်ႇၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉၶႃႈ။ သင်ဝႃႈဢႃႇၼႃႇၼႆႉ ပၼ်ဝႆႉတီႈၼေႇပျီႇတေႃႇ တဵမ်ႁူဝ်ပၢၵ်ႇ တဵမ်ဢူင်မိုဝ်းၶဝ်ပေႃးၼႆ တူၺ်းဢဝ်မိူဝ်ႈလဵဝ်ၼႆႉၶႃႈၼႃႇ။ ႁဵတ်းပွႆးလိူၵ်ႈတင်ႈၵေႃႈ မီးၸိုဝ်ႈမၼ်းၵူၺ်းၶႃႈ။ ၽွင်းလူင် ဝုၼ်ႇၵျီးၶျူၵ်ႈမိူင်းတႆး ၵေႃႉၼၼ်ႉၵေႃႉၼႆႉ ၶိုၼ်ႈႁဵတ်းလႄႈ မိူင်းၶၢင် မိူင်းၶျၢင်း ၵေႃႉၼၼ်ႉၵေႃႉၼႆႉ ၶိုၼ်ႈႁဵတ်းလႄႈၼႆႁေ ယူႇတီႈၼေႇပျီႇတေႃႇ ၸီႉသင်ႇတမ်းဝၢင်းပၼ်မႃး။ ဢၼ်ၼႆႉပွင်ႇဝႃႈ ပိူင်ၽၢင်ႁၢင်ႈၸဝ်ႈဢႃႇၼႃႇၶႃႈဢေႃႈ။ ပိူင်ၾႅတ်ႇတရႄႇဢၼ်ဝႃႈၼႆႉ ႁဵတ်းၸိူင်ႉၼႆဢမ်ႇလႆႈၶႃႈ။ ၼႂ်းပိူင်တီႇမူဝ်ႇၶရေႇသီႇသမ်ႉ ဢဝ်ၶႅပ်းၵၢင်ၸႂ်ၼမ်ဝႃႈ၊ ၶႅပ်းၵၢင်ၸႂ်ၽႂ်ၼမ်ၵေႃႈ မၼ်းပေႉ။ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ႁူဝ်ၵူၼ်းမီး 100 ၼႆ တႃႇ 60 ပုၼ်ႈၼႆႉ ပဵၼ်မၢၼ်ႈ။ ၸၢဝ်းၶိူဝ်းတင်းသဵင်ႈ မႃးႁူမ်ႈၵၼ် မီး 40 ပုၼ်ႈၵူၺ်းၶႃႈ။ သင်ၸိူင်ႉဝႃႈ ဢဝ်ဢႃႇၼႃႇၼႆႉ ပၼ်လူင်ပွင်ၸိုင်ႈပႁူဝ်ႇ ၼေႇပျီႇတေႃႇ 70 ဢမ်ႇၼၼ်ၵေႃႈ 80 ပုၼ်ႈပေႃးၼႆ ပေႃးႁဵတ်းပၢင်လိူၵ်ႈတင်ႈမႃး ႁူဝ်ၵူၼ်းၸၢဝ်းၶိူဝ်းမၢၼ်ႈၼမ်ဝႆႉလႄႈ တီႈလုမ်းလူင်ပွင်ၸိုင်ႈၼေႇပျီႇတေႃႇၼၼ်ႉ ၸၢဝ်းၶိူဝ်းမၢၼ်ႈ ႁူႉတိုၼ်းတေပဵၼ်ဝႆႉ ၽၢႆႇၼမ်တႃႇသေႇ၊ ႁူႉတိုၼ်းတေလႆႈပဵၼ် လူင်ပွင်ၸိုင်ႈမၼ်ႈၵိုမ်းဝႆႉၶႃႈဢေႃႈ။ ပိူင်တီႇမူဝ်ႇၶရေႇသီႇၼႆႉ ၽႂ်ပဵၼ်ၽၢႆႇၼမ်ၵေႃႈ မၼ်းပေႉဢမ်ႇၸႂ်ႈၶႃႈႁႃႉ။ ပေႃးၼၼ်ၵေႃႈ ၶဝ်မီးတိုဝ်ႉတၢင်း တႃႇတေမိပ်ႇငႅၼ်းတဵၵ်းတဵင်ၼိူဝ်ၸၢဝ်းၶိူဝ်းမႃးၼၼ်ႉၶႃႈၼႃႇ။ ၼႆႉပဵၼ်ပိူင်ၸဝ်ႈဢႃႇၼႃႇ။ ၵွပ်ႈၸၢဝ်းၶိူဝ်းၶဝ် မုင်ႈႁၼ်ဝႆႉၼင်ႇၼႆလႄႈ သင်ဝႃႈ ဢႃႇၼႃႇၼႆႉ ဢမ်ႇပၼ်ဝႆႉၼႂ်းမိုဝ်းလူင်ပွင်ၸိုင်ႈပႃႇႁူႇၼမ် ဢႃႇၼႃႇတႃႇလူင်ပွင်ၸိုင်ႈၼေႇပျီႇတေႃႇၼႆႉ တေလႆႈမီးဢေႇသေ လူင်ပွင်ၸိုင်ႈၸႄႈမိူင်း။ ပေႃးတေဢဝ်ပိုၼ်းဝႃႈၵေႃႈ မိူဝ်ႈပႆႇလူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် ၶၢင် ၶျၢင်း တႆး ၸိူဝ်းၼႆႉ ပဵၼ်ၸဝ်ႈပိုင်ႈၼမ်ႉပိုင်ႈလိၼ် ပဵၼ်မိူင်းလွတ်ႈလႅဝ်းဝႆႉႁင်းၶေႃၶႃႈ။ ယွၼ်ႉလိၵ်ႈႁူမ်ႈမၢႆပၢင်လူင်လႄႈ ၸင်ႇလႆႈပဵၼ်မႃးမိူင်းႁူမ်ႈတုမ်မျၢၼ်ႇမႃႇ။ ၾႅတ်ႇတရႄႇမိူင်းသလွႆၼႆႉ ပဵၼ်ၸဝ်ႈၾႃႉတႆးႁဝ်းလႄႈ ၽူႈဢွၼ်ႁူဝ်ၶၢင် ၶျၢင်းၶဝ် ဢုပ်ႇၵုမ်ၵၼ်ဝႆႉယဝ်ႉၶႃႈ။ ဝၢႆးလိုၼ်းဢွင်ႇသၢၼ်းၶဝ်ႈမႃးသိမ်းၸွမ်းႁေ ယပလမိူင်းတႆး ယပလမိူင်းတႆး ဢၼ်ဝႃႈၼႆႉ ပဵၼ်ၵူၼ်းမိူင်းတႆး ဢၼ်ပဵၼ်ၸၢဝ်းၶိူဝ်းတၼု ၸၢဝ်းၶိူဝ်းမၢၼ်ႈ ၼႂ်းမိူင်းတႆး ပဢူဝ်း တႆး ယွၵ်ႈ ၵမ်ႈၽွင်ႈ ၵႂႃႇၶိုၼ်ႈႁဵၼ်းတီႈယၢၼ်ႇၵုင်ႇႁေ ၵႂႃႇလဵၼ်ႈၵေႃႉဢွင်ႇသၢၼ်း ဝႃႇတဢွင်ႇသၢၼ်း ၶဝ်ႈဢေႃႉဢေႃၶဝ်ႁေ မႃးယႃႉပိူင်ၸဝ်ႈၾႃႉတႆး ဢဝ်ဝႃႇတဢွင်ႇသၢၼ်း မႃးသႂ်ႇပၼ်ၵူၼ်းမိူင်းတႆး။ ၵမ်းလိုၼ်းၵေႃႈ ၸဝ်ႈၾႃႉတႆးႁဝ်း ဢမ်ႇၽွင်းလိူဝ်လႆႈၵူၼ်းမိူင်းတႆးႁေ ပေႃးလႆႈယွမ်းၵႂႃႇၸွမ်းဢွင်ႇသၢၼ်းၼၼ်ႉၶႃႈၼႃႇ။ လွင်ႈၼႆႉဝႆႉသေၵွၼ်ႇၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းပိူင်ၾႅတ်ႇတရႄႇၼၼ်ႉၶႃႈ။ သင်ဝႃႈပဵၼ်ပိူင်ၾႅတ်ႇတရႄႇ ethno center ပေႃးဝႃႈၼႆ ဢႃႇၼႃႇမီး 100 ပုၼ်ႈၵေႃႈ တႃႇၼေႇပျီႇတေႃႇ ပၼ်မွၵ်ႈ 20 ပုၼ်ႈ ဢမ်ႇၼၼ်ၵေႃႈ 30 ပုၼ်ႈ၊ တႃႇ 70 ပုၼ်ႈ 80 ပုၼ်ႈၼၼ်ႉတႄႉ တႃႇၸႄႈမိူင်း၊ လၢတ်ႈသိုဝ်ႈသိုဝ်ႈၵေႃႈ တႃႇၸၢဝ်းၶိူဝ်း။ ဢၼ်လူင်ပွင်ၸိုင်ႈပႃႇႁူႇၼေႇပျီႇတေႃႇ တေလႆႈယိပ်းၵမ်ဢႃႇၼႃႇ ဢၼ်လမ်ႇလွင်ႈသေပိူၼ်ႈၼၼ်ႉတႄႉ မီးယူႇသီႇဢၼ်ၶႃႈ။ ၼိုင်ႈၼႆႉ ၽၢႆႇၵႅတ်ႇၶႄၸိုင်ႈမိူင်း တေလႆႈမီးတပ်ႉသိုၵ်းၾႅတ်ႇတရႄႇ တေဢမ်ႇလႆႈပဵၼ် မျၢၼ်ႇမႃႇတပ်ႉမတေႃႇယဝ်ႉၶႃႈ။ သွင် ၵၢၼ်ၵပ်းသိုပ်ႇတိတ်းတေႃႇၼွၵ်ႈမိူင်း ၵၢၼ်ၵပ်းသိုပ်ႇၵုလသမၵ်ႉၵလႂ်ၸိူဝ်းၼႆႉ လူင်ပွင်ၸိုင်ႈၼေႇပျီႇတေႃႇ တေလႆႈဢဝ်ပုၼ်ႈၽွၼ်း။ သၢမ် ငိုၼ်းတႃႇၸႂ်ႉၸၢႆႇၼႂ်းမိူင်းၼႆႉ လူင်ပွင်ၸိုင်ႈပႃႇႁူႇ တေလႆႈဢဝ်ပုၼ်ႈၽွၼ်း ဢီႈတွၵ်ႇပၼ်။ ၵၢၼ်တေႃႉသူင်ႇ မိူၼ်ၼင်ႇ ႁိူဝ်းမိၼ် ၼႂ်းမိူင်းၼွၵ်ႈမိူင်း၊ လူတ်ႉၾႆး၊ ၵၢၼ်တေႃႉတၢင်ႇၵုၼ်ႇ ႁိူဝ်းသၢင်ႇၽေႃး၊ ၵၢၼ်ၵပ်းသိုပ်ႇတိတ်းတေႃႇၸိူဝ်းၼႆႉ လူင်ပွင်ၸိုင်ႈပႃႇႁူႇ တေလႆႈဢဝ်ပုၼ်ႈၽွၼ်းၵႂႃႇၶႃႈဢေႃႈ။ ၵမ်းၼႆႉ တႃႇၸႄႈမိူင်း ၼိုင်ႈၼႆႉ မီးသုၼ်ႇတႅပ်းတတ်းႁင်းၶေႃ ဢၼ်ဝႃႈၼၼ်ႉၶႃႈဢေႃႈ။ တႃႇႁႂ်ႈဢုပတေႇမၢႆမီႈၸႄႈမိူင်း ပေႃးႁူမ်ႇလူမ်ႈလႆႈတင်းမိူင်းၼၼ်ႉ တေဢမ်ႇမီးတပ်ႉသိုၵ်း၊ တေမီးႁၢၼ်၊ ဢမ်ႇၼၼ်ၵေႃႈ တေလႆႈမီးယႄးၵူၺ်းယဝ်ႉၶႃႈ။ တႃႇႁူမ်ႇလူမ်ႈၼႂ်းၾႅတ်ႇတရႄႇမိူင်းတႆးၼႆႉ လူင်ပွင်ၸိုင်ႈမိူင်းတႆး တေလႆႈဢဝ်ပုၼ်ႈၽွၼ်းႁူဝ်ပၢၵ်ႇတဵမ်။ သွင် ၶူဝ်းၶွင်သၽႃႇဝ ၼိူဝ်လိၼ်တႂ်ႈလိၼ် ဢၼ်ဢွၵ်ႇၼႂ်းမိူင်းတႆးလႄႈ ၶွၼ်ႇၵူႈမဵဝ်းမဵဝ်း ငိုၼ်းၶဝ်ႈၵူႈတီႈတီႈ ဢၼ်ၵဵပ်းလႆႈၼႂ်းမိူင်းတႆး မီးၼႂ်းမိုဝ်းလူင်ပွင်ၸိုင်ႈမိူင်းတႆးမူတ်းၵူၺ်းၶႃႈ။ ငိုၼ်းဢၼ်လႆႈမႃးၸိူဝ်းၼၼ်ႉ လူင်ပွင်ၸိုင်ႈမိူင်းတႆး မီးသုၼ်ႇပွင်သၢင်ႈမိူင်းၸိုင်ႈတႆး ႁႂ်ႈပေႃးၶိုၼ်ႈယႂ်ႇလႆႈ။ ငိုၼ်းဢၼ်လူင်ပွင်ၸိုင်ႈမိူင်းတႆး ႁႃလႆႈမႃးၸိူဝ်းၼၼ်ႉ တႃႇလူင်ပွင်ၸိုင်ႈပႃႇႁူႇၼေႇပျီႇတေႃႇတႄႉ ဢဝ်ၵမ်ႉၸေႇတၼႃႇ လူင်ပွင်ၸိုင်ႈမိူင်းတႆးပၼ်ၼၼ်ႉၶႃႈဢေႃႈ။ သၢမ် ၼႂ်းမိူင်းတႆးၼႆႉ မီးသုၼ်ႇဢဝ်လိၵ်ႈတႆး ၶဝ်ႈသွၼ်လႆႈၼႂ်းႁူင်းႁဵၼ်း လွတ်ႈလွတ်ႈလႅဝ်းလႅဝ်း၊ ၸႂ်ႉၼႂ်းလုမ်းၼႂ်းၸႂ်လႆႈ လွတ်ႈလွတ်ႈလႅဝ်းလႅဝ်း။ လၵ်းသုတ်ႇပၢႆးပိင်ႇၺႃႇ တႃႇမိူင်းၸိုင်ႈတႆး မီးသုၼ်ႇတိုတ်ႉၸၼ်တႅမ်ႈမၢႆဢဝ်လႆႈၵူၺ်း။ သီႇ မၢႆမီႈဢုပတေႇၽၢႆႇလိၼ် ၽၢႆႇပၢႆးမၢၵ်ႈမီး ၸႃႉၵႂႃႇၸိူဝ်းၼႆႉ ယူႇၼႂ်းလုတ်ႉတေႃႇသၽႃးမိူင်းတႆးၼၼ်ႉႁေ တႅမ်ႈတိုတ်ႉၽႅၼ် လွတ်ႈလွတ်ႈလႅဝ်းလႅဝ်းၼႆႁေ ပိူင်ၶဝ်ႈမၼ်းတႄႉ မီးယူႇသီႇဢၼ်ၼႆႉၶႃႈဢေႃႈ။ ဢၼ်ၽူႈဢွၼ်ႁူဝ်တႆး ဢွၼ်ႁူဝ်တႅမ်ႈမႃး မိူဝ်ႈပီ 1961 ဢၼ်ပဵၼ်ၾႅတ်ႇတရႄႇတွင်ႇၵျီး ၾႅတ်ႇတရႄႇမိူင်းတႆးၼၼ်ႉၵေႃႈ သၽေႃးမၼ်းတႄႉ ပဵၼ်ဢၼ်ၼႆႉယဝ်ႉၶႃႈ။ ဢေႃႈၶႃႈ ဢၼ်ၶႃႈလၢတ်ႈၵႂႃႇၼႆႉ ပဵၼ်ပိူင်ၾႅတ်ႇတရႄႇ ဢဝ်ၸၢဝ်းၶိူဝ်းပဵၼ်ယႂ်ႇ ဢၼ်ဝႃႈၼၼ်ႉၶႃႈဢေႃႈ။ ၵမ်းၼႆႉ မၢႆသွင် ၾႅတ်ႇတရႄႇဢဝ်ၸိုင်ႈမိူင်းဝႆႉပဵၼ်ယႂ်ႇ ဢမ်ႇၼၼ်ၵေႃႈ ၾႅတ်ႇတရႄႇၵူၼ်းမိူင်း ၾႅတ်ႇတရႄႇဢၼ်ဢဝ်ၵူၼ်းမိူင်းပဵၼ်သုၼ်ၵၢင် တေလႆႈပိၼ်ႇဝႃႈၸိူင်ႉၼႆၶႃႈႁိုဝ်။ ပိူင်ဢၼ်ၼႆႉသမ်ႉ တေဢမ်ႇဢဝ်ၸၢဝ်းၶိူဝ်းပဵၼ်ယႂ်ႇ တေဢဝ်ၸိုင်ႈမိူင်းဝႆႉပဵၼ်ယႂ်ႇၶႃႈဢေႃႈ။ ပေႃးတေယိပ်းမူႇပိူင်ဢၼ်ၼႆႉ ၸိုဝ်ႈတိူင်းၸဵတ်းတိူင်းလႄႈ ၸိုဝ်ႈမိူင်းၸဵတ်းမိူင်းၼၼ်ႉၵေႃႈ တေလႆႈလၢႆႈပႅတ်ႈသဵင်ႈသဵင်ႈယဝ်ႉၶႃႈ။ မိူင်းတႆးဢၼ်ဝႃႈၼၼ်ႉၵေႃႈ တေလႆႈပိၼ်ႇလႅၵ်ႈလၢႆႈပႅတ်ႈ။ ပိူင်တႅၵ်ႈမၼ်း မိူင်းတႆးႁဝ်းၼႆႉၵေႃႈ တေပဵၼ်မႃးမိူင်းၵမ်ႇပေႃးၸႃႇ၊ မိူင်းမွၼ်းၵေႃႈ တေပဵၼ်မႃးမိူင်းရႃႇမီႇၺႃႇ၊ မိူင်းၶၢင်ၵေႃႈ တေပဵၼ်မႃးမိူင်းသႅင်ၶဵဝ်၊ မိူင်းၶျၢင်းၵေႃႈ တေပဵၼ်မႃးမိူင်းမွၵ်ႇမၼ်းမူၺ်၊ မိူင်းမၢၼ်ႈၵေႃႈ တေပဵၼ်မႃးမိူင်းပလွၵ်ႈ ပဵၼ်ၸိူင်ႉၼႆၶႃႈဢေႃႈ။ ပေႃးဝႃႈတိုၵ်ႉပဵၼ်မိူင်းတႆးယူႇၼႆ ၼႂ်းမိူင်းတႆးၼႆႉ ဢမ်ႇၸႂ်ႈၸၢဝ်းၶိူဝ်းတႆးမဵဝ်းလဵဝ်ယူႇသဝ်း။ ပဢူဝ်း ပလွင် ဝႃႉ လႃးႁူႇ ၸႃႉၵႂႃႇ ၶဝ်ၸိူဝ်းၼႆႉသမ်ႉမီးဝႆႉလႄႈ ပေႃးတိုၵ်ႉဝႃႈပႃးတႆး ပေႃးတိုၵ်ႉဝႃႈမိူင်းတႆးယူႇၼႆ ပွင်ႇဝႃႈဢမ်ႇမီးလွင်ႈၽဵင်ႇပဵင်းၵၼ်ၼႆၶႃႈဢေႃႈ။ ၵွပ်ႈၼၼ် ႁႂ်ႈမီးလွင်ႈၽဵင်ႇပဵင်းၵၼ်သဵင်ႈသဵင်ႈၼႆလႄႈ ၸင်ႇဝႃႈတေလႆႈလၢႆႈပႅတ်ႈၸိုဝ်ႈၸႄႈမိူင်းၼႆဢေႃႈ။ မိူင်းၶၢင် တေဢမ်ႇလႆႈပႃးၸိုဝ်ႈၶၢင်၊ ၵွပ်ႈပိူဝ်ႈၼႂ်းမိူင်းၶၢင်ၼႆႉ ဢမ်ႇၵွမ်ႉၸၢဝ်းၶိူဝ်းၶၢင်မဵဝ်းလဵဝ်ယူႇသဝ်းလႄႈ တေလႆႈလၢႆႈပႅတ်ႈၸိုဝ်ႈမိူင်းၶဝ်။ တေႃႈၼင်ႇၼၼ် မိူင်းၶျၢင်း မိူင်းမွၼ်း မိူင်းမၢၼ်ႈ ၸႃႉၵႂႃႇၸိူဝ်းၼႆႉတင်းသဵင်ႈ တေလႆႈပိၼ်ႇလၢႆႈပႅတ်ႈသဵင်ႈသဵင်ႈၼႆဢေႃႈ။ ပိူင်ၸိူင်ႉၼႆၼႆႉ တီႈမိူင်းဢမေႇရိၵၢၼ်ႇၵေႃႈ ႁဵတ်းယူႇၼင်ႇၵဝ်ႇၶႃႈ။ ၸိုဝ်ႈၸႄႈမိူင်းဢမေႇရိၵၢၼ်ႇ ဢမ်ႇဢဝ်ၸိုဝ်ႈၶိူဝ်းၵူၼ်းႁေတၢင်ႇဝႆႉၶႃႈ။ မိူၼ်ၼင်ႇ ၸႄႈမိူင်းတႅၵ်ႉၶသတ်ႉ ၸႄႈမိူင်းၵႄႇလီႇၾေႃးၼီးယႃး ၸႃႉၵႂႃႇၸိူဝ်းၼႆႉ မၼ်းဢမ်ႇဢိင်ၸိုဝ်ႈၸၢဝ်းၶိူဝ်းၵူၼ်းႁေတၢင်ႇဝႆႉၶႃႈ။ ပိူင်ၾႅတ်ႇတရႄႇဢၼ်ၼႆႉ ၽွၼ်းလီမၼ်းတႄႉ ၵူၼ်းၵူႈၵေႃႉ တေမီးၼမ်ႉၸႂ်မိူင်းၽွမ်ႉႁူမ်ႈ၊ ၼမ်ႉၸႂ်မိူင်းၽွမ်ႉႁူမ်ႈ တေၵႅၼ်ႇၶႅင်။ မိူၼ်ၼင်ႇၵူၼ်းမိူင်းဢမေႇရိၵၢၼ်ႇ ပဵၵ်ႉသမ်ႉဝႃႈ မၼ်းၵိူတ်ႇတီႈၸႄႈမိူင်းတႅၵ်ႉၶသတ်ႉသေတႃႉ မၼ်းၵႂႃႇၽႅဝ်မိူင်းလႂ်ၵေႃႈယဝ်ႉ မၼ်းဢမ်ႇဝႃႈ ၵဝ်ပဵၼ်ၵူၼ်းမိူင်းတႅၵ်ႉၶသတ်ႉၼႆၶႃႈ။ မၼ်းဝႃႈတူဝ်မၼ်း မၼ်းပဵၼ်ၵူၼ်းမိူင်းဢမေႇရိၵၢၼ်ႇၼႆ ၶေႃႈလဵဝ်ၵူၺ်းၶႃႈ။ မိူၼ်ၼင်ႇၸၢဝ်းၶိူဝ်းၼႂ်းမိူင်းမျၢၼ်ႇမႃႇၼႆႉ ပေႃးဝႃႈၵႂႃႇၽႅဝ်မိူင်းပိူၼ်ႈ ဢမ်ႇပေႃးၶႂ်ႈဝႃႈပဵၼ်ၵူၼ်းမိူင်းမျၢၼ်ႇမႃႇ၊ တိုၼ်းမီးၸႂ်ၶႂ်ႈဝႃႈ ၵဝ်ပဵၼ်ၵူၼ်းမိူင်းတႆး၊ ၵဝ်ပဵၼ်ၵူၼ်းမိူင်းယၢင်းၼႆၶႃႈဢေႃႈ။ သင်ဝႃႈမိူင်းႁဝ်းၶႃႈၼႆႉ တိုဝ်းၵမ်မူႇပိူင်ၾႅတ်ႇတရႄႇ၊ ၾႅတ်ႇတရႄႇဢဝ်ၸိုင်ႈမိူင်းဝႆႉပဵၼ်ယႂ်ႇ၊ ၾႅတ်ႇတရႄႇဢၼ်ဢဝ်ၵူၼ်းမိူင်းပဵၼ်သုၼ်ၵၢင်ယဝ်ႉ ပေႃးၼႆ ၵူၼ်းၵူႈၵေႃႉ သုၼ်ႇလႆႈတေၽဵင်ႇပဵင်းၵၼ်၊ ပၼ်ႁႃႁိမ်ၼႃႈလိၼ်ၵၼ် တေလူတ်းယွမ်း။ မိူင်းဢမေႇရိၵၢၼ်ႇၼႆႉ ၶဝ်ယိပ်းၵမ်မူႇပိူင်ဢၼ်ၼႆႉဝႆႉၶႃႈ။ ၵွပ်ႈၼၼ်လႄႈ ၵူၼ်းမိူင်းဢမေႇရိၵၢၼ်ႇၶဝ်ၼႆႉ လမ်လမ်ၶၢဝ်ၶၢဝ် ၶဝ်ၼပ်ႉသွၼ်ႇတူဝ်ၶဝ်ဝႃႈ ပဵၼ်ၵူၼ်းမိူင်းဢမေႇရိၵၢၼ်ႇၼႆ ၶေႃႈလဵဝ်ၵူၺ်းၼႆၶႃႈ။ ဢမ်ႇမီးလႅၼ်လိၼ်ၶႅၼ်ႈတတ်းၵၼ်လႄႈ တေၵႂႃႇမႃးၵႃႉၶၢႆတေႃႇၵၼ်ၵေႃႈ မၼ်းငၢႆႈဝႃႈၼႆဢေႃႈ။ ၼႆႉတႄႉ ၽွၼ်းလီမၼ်းၶႃႈ။ ၵမ်းၼႆႉ ၽွၼ်းၸႃႉမၼ်းသမ်ႉ ပဵၼ်ဢၼ်လႂ်ၼႆ ပိူင်ၾႅတ်ႇတရႄႇဢၼ်ၼႆႉသမ်ႉ ၸိုဝ်ႈမိူင်း ၸိုဝ်ႈဝၢၼ်ႈ ၸိုဝ်ႈဝဵင်း ဢၼ်ပူႇမွၼ်ႇၼၢႆးယႃႈႁဝ်း လႆႈဢဝ်သၢႆၸႂ် သုၼ်ႉႁေႁဵတ်းမႃးပၼ် ဢၼ်ပဵၼ်မိူင်းၸိုင်ႈတႆး ဢၼ်ဝႃႈၼၼ်ႉၵေႃႈ တေႁၢႆ ၼႆႉဢၼ်ၼိုင်ႈၶႃႈ။ သႂ်ႇၵႂႃႇသႂ်ႇမႃး ၽိင်ႈငႄႈၽိင်ႈထုင်းပၢႆးမွၼ်း လိၵ်ႈလၢႆးပၢႆပေႇ ၶူဝ်းၼုင်ႈတၢင်းဝႆ လွင်ႈၵိုဝ်းယမ်လႄႈ ၶွင်ၵဝ်ႇၶွင်မွၼ်ႇ တေၸၢင်ႈႁၢႆ။ ၸႂ်ႁၵ်ႉၶိူဝ်းတႆး ၸႂ်ႁၵ်ႉမိူင်းတႆး ၸႂ်ႁၵ်ႉတႆး ဢၼ်ဝႃႈၼၼ်ႉၵေႃႈ တေၸၢင်ႈႁၢႆ။ ဢၼ်ဝႃႈ လူဝ်ႇသိမ်းပႅင်း ၽိင်ႈငႄႈၽိင်ႈထုင်း ၽႃႇသႃႇၵႂၢမ်းလၢတ်ႈ ၽႃႇသႃႇၵိုဝ်းယမ်ၸိူဝ်းၼႆႉ တေႁႅင်းဢေႇၵႂႃႇ။ ၸႃႉၵႂႃႇ ပၼ်ႁႃၸိူဝ်းၼႆႉ ၽၢႆႇၸၢဝ်းၶိူဝ်းမိူင်းသၼ်လွႆႁဝ်းၶႃႈ တေၸၢင်ႈလႆႈထူပ်းယူႇဢမ်ႇႁၢင်ႉၶႃႈ။ ၼႆႉပဵၼ်ၽွၼ်းၸႃႉမၼ်း။ သၽႃႇဝလေႃးၵႃႉႁဝ်းၶႃႈၼႆႉ ပေႃးမီးတီႈလပ်းသိင်ႇၵေႃႈ ႁူႉတိုၼ်းမီးတီႈလႅင်း၊ ပေႃးမီးဢၼ်ႁွမ်ၵေႃႈ ဢၼ်မဵၼ်ႁူႉတိုၼ်းၽႃႇၸွမ်းမႃးၵမ်းလဵဝ်၊ ပေႃးမီးဢၼ်လီၵေႃႈ ဢၼ်ၸႃႉမၼ်းတိုၼ်းမီးမႃးၸွမ်းၵမ်းလဵဝ် ဢၼ်ဝႃႈၼၼ်ႉ ပဵၼ်သၽႃႇဝၶူင်းၵၢင်ႁဝ်းယဝ်ႉၶႃႈ။ ၵမ်းၼႆႉ မူႇပိူင်ၾႅတ်ႇတရႄႇ ဢၼ်ဢဝ်ၸၢဝ်းၶိူဝ်းပဵၼ်ယႂ်ႇလႄႈ မူႇပိူင်ၾႅတ်ႇတရႄႇ ဢၼ်ဢဝ်ၸိုင်ႈမိူင်းပဵၼ်သုၼ်ၵၢင် မူႇပိူင်ၾႅတ်ႇတရႄႇသွင်ဢၼ်ၼႆႉ မိူင်းၼိုင်ႈလုၵ်ႈ တိုဝ်းၵမ်တင်းသွင်ဢၼ် ဢမ်ႇလႆႈႁႃႉ ပေႃးၼႆ မိူင်းဢိၼ်းတီးယႃး တိုဝ်းၵမ်ဝႆႉတင်းသွင်ဢၼ်ၶႃႈဢေႃႈ။ မိူင်းဢိၼ်းတီးယႃးၼႆႉ ဢဝ်မူႇပိူင်သွင်ဢၼ်ၼႆႉ မႃးၶူၼ်ႉၶဝ်ႈလေႃးလႄးၵၼ်ႁေ တိုဝ်းၵမ်ဝႆႉၶႃႈဢေႃႈ။ ဢၼ်ၼႆႉ ၶဝ်ႁွင်ႉဝႃႈ ႁၢႆႉပရိတ်ႉ မေႃႇတႄႇ ၼႆၶႃႈဢေႃႈ။ ၽူႈလူင်ႉလႅၼ်ႇပၢႆးသၢႆႈၵၢၼ်မိူင်းၶဝ်တႄႉဝႃႈ ပိူင်ဢၼ်မိူင်းဢိၼ်းတီးယႃးၶဝ်တိုဝ်းဝႆႉၼႆႉ မၼ်းဢမ်ႇၸႂ်ႈပိူင်ၾႅတ်ႇတရႄႇၸႅတ်ႈ ပိူင်ဢၼ်ၶႂ်ႈငၢႆးၾႅတ်ႇတရႄႇၼႆၶႃႈဢေႃႈ။ သမ်ႉထႅင်ႈ ပိူင်ၾႅတ်ႇတရႄႇ ဢမ်ႇၶဝ်ႈၶိုင်ႈၵၼ်ၼႆၶႃႈဢေႃႈ။ ၵွပ်ႈသင်လႄႈဝႃႈၼၼ်ၼႆ မိူင်းဢိၼ်းတီးယႃးၼႆႉ ၸႄႈမိူင်းမီးယူႇ 28 ၸႄႈမိူင်းလႄႈ ၼႃႈလိၼ်ၽွမ်ႉႁူမ်ႈမီးပႅတ်ႇဢၼ်ၶႃႈ။ ဢဝ်ၸႄႈမိူင်း 28 ၸႄႈမိူင်းလႄႈ ၼႃႈလိၼ်ၽွမ်ႉႁူမ်ႈပႅတ်ႇဢၼ်ၼၼ်ႉႁေ ႁူမ်ႈၵၼ်တင်ႈပဵၼ်မိူင်းၾႅတ်ႇတရႄႇဝႆႉၶႃႈဢေႃႈ။ ၸႄႈမိူင်း 28 ၸႄႈမိူင်းၼႆႉ မီးလူင်ပွင်ၸိုင်ႈႁင်းၶေႃ၊ မီးသၽႃးႁင်းၶေႃ၊ မီးၸွမ်ၽွင်းလူင်ႁင်းၶေႃလႄႈ မီးလုမ်းတႅပ်းတတ်းတြႃးႁင်းၶေႃ ၼႆတႄႉ ဢွၵ်ႇၽၢင်ႁၢင်ႈၾႅတ်ႇတရႄႇဝႆႉၶႃႈဢေႃႈ။ ၼႂ်းၸႄႈမိူင်းဢၼ်ၸၢဝ်းၶိူဝ်းတမီးၶဝ်ယူႇ ၵူၼ်းဢၼ်လၢတ်ႈၵႂၢမ်းတမီးၼမ် တီႈၼၼ်ႈၶဝ်ပၼ်ၸိုဝ်ႈၸႄႈမိူင်းဝႃႈ တမီးၼႃႇတူႇ ၸႄႈမိူင်းတမီးၼႆၶႃႈဢေႃႈ။ တီႈၸႄႈမိူင်းဢၼ်လၢတ်ႈၵႂၢမ်းပၼ်ႇၶျႃႇပီႇၼမ်ၵေႃႈ တေပဵၼ်ၸႄႈမိူင်းပၼ်ႇၶျၢပ်ႈ။ တီႈၸႄႈမိူင်းဢၼ်လၢတ်ႈၵႂၢမ်းပင်ႇၵႃႇလီႇၼမ်ၵေႃႈ တေပၼ်ၸိုဝ်ႈပင်ႇၵႃႇလီႇပွတ်းတူၵ်း။ တီႈၸႄႈတွၼ်ႈၸၢဝ်းၶိူဝ်းသူမီးယူႇၼမ် ၵူၼ်းလၢတ်ႈၵႂၢမ်းသူမီးၼမ်ၵေႃႈ တေပဵၼ်ၸႄႈမိူင်းသူမီး ပဵၼ်ၸိူင်ႉၼႆၶႃႈ။ တႃႇၸႄႈမိူင်း 28 ၸႄႈမိူင်းၼႆႉ ၶဝ်ၸႅၵ်ႇၽေဢႃႇၼႃႇၵၼ်ႁေ ဢုပ်ႉပိူင်ႇၵႂႃႇၶႃႈဢေႃႈ။ ၵမ်းၼႆႉ ဢၼ်ၵိုတ်းယူႇ ၼႃႈလိၼ်ၽွမ်ႉႁူမ်ႈပႅတ်ႇဢၼ် ပီႇထွင်ႇသု ၼႄႇမီႇ သျိၵ်ႉၶု ဢၼ်ၼႆႉ ၼႃႈလိၼ်ၶိုၵ်ႉတွၼ်းပႅတ်ႇတွၼ်ႈၼႆၵေႃႈဝႃႈ ၼႂ်းၼႃႈလိၼ်ၶိုၵ်ႉတွၼ်းပႅတ်ႇတွၼ်ႈၼႆႉ ၶဝ်ပႆႇလႆႈမၵ်းမၼ်ႈပဵၼ်ၸႄႈမိူင်းလႄႈ ဢမ်ႇမီးလူင်ပွင်ၸိုင်ႈႁင်းၶေႃ၊ ဢမ်ႇမီးသၽႃးႁင်းၶေႃ၊ ဢမ်ႇမီးသုၼ်ႇတႅပ်းတတ်းႁင်းၶေႃလႄႈ ဢမ်ႇမီးၸွမ်ၽွင်းလူင်ႁင်းၶေႃၶႃႈ။ ၵွပ်ႈၼၼ် တႃႇၼႃႈလိၼ်ၽွမ်ႉႁူမ်ႈၶိုၵ်ႉတွၼ်းပႅတ်ႇတွၼ်ႈၼႆႉ လူင်ပွင်ၸိုင်ႈၼယူးတေႇလီႇ ၵုမ်းၵမ်ဝႆႉၵမ်းသိုဝ်ႈၶႃႈဢေႃႈ။ ၶုၼ်ၽွင်းလူင်တႃႇဢုပ်ႉပိူင်ႇၼႆၵေႃႈ လူင်ပွင်ၸိုင်ႈၼယူးတေႇလီႇ ပုင်တမ်းဝၢင်းလူင်းမႃးပၼ်ၵမ်းသိုဝ်ႈလႄႈ ၶုၼ်ၽွင်းလူင်ၼႂ်းလူင်ပွင်ၸိုင်ႈၼယူးတေႇလီႇ သေၵေႃႉၵေႃႉ တေမႃးဢုပ်ႉပိူင်ႇၵႂႃႇၶႃႈဢေႃႈ။ ပွင်ႇဝႃႈ ၼႃႈလိၼ်ၶွၼ်ႈတုမ်ပႅတ်ႇတွၼ်ႈၼႆႉ လူင်ပွင်ၸိုင်ႈပႁူဝ်ႇ ယိပ်းၵမ်ဝႆႉၵမ်းသိုဝ်ႈလႄႈ ဢၢႆႇသျႄးၾႅတ်ႇတရႄႇ ဢၼ်ဝႃႈၼၼ်ႉ တိုၼ်းဢမ်ႇမီးသေဢိတ်းၶႃႈ။ ဢၼ်ၼႆႉ ၶဝ်ႁွင်ႉဝႃႈ ယူႇၼီႇထရီႇ ပႁူဝ်ႇဢူးၸီးသၼေႇ ၼႆၶႃႈဢေႃႈ။ ဢိင်ၼိူဝ်ဢၼ်ၼႆႉႁေ ပိူၼ်ႈၸင်ႇဝႃႈ ပိူင်ၾႅတ်ႇတရႄႇဢိၼ်းတီးယႃးၼႆႉ မၼ်းဢမ်ႇၸႂ်ႈပိူင်ၾႅတ်ႇတရႄႇဢၼ်ၸႅတ်ႈ ဢၼ်ဝႃႈၼၼ်ႉၶႃႈယဝ်ႉ။ သမ်ႉထႅင်ႈ ဢၼ်ပဵၼ်ၸႄႈမိူင်း 28 ၸႄႈမိူင်း ဢၼ်ဝႃႈမီးလူင်ပွင်ၸိုင်ႈႁင်းၶေႃ၊ မီးသၽႃးႁင်းၶေႃ၊ မီးလုမ်းတြႃးႁင်းၶေႃ၊ မီးသုၼ်ႇတႅပ်းတတ်းႁင်းၶေႃ ၸိူဝ်းၼႆႉ ဢႃႇၼႃႇၵူႈလွင်ႈၵူႈဢၼ် လူင်ပွင်ၸိုင်ႈၼယူးတေႇလီႇ လူင်ပွင်ၸိုင်ႈပႁူဝ်ႇမၼ်း ဢမ်ႇပၼ်ဝႆႉတဵမ်ထူၼ်ႈၼင်ႇၵဝ်ႇၶႃႈ။ ပေႃးမီး 100 ပုၼ်ႈၵေႃႈ တေပၼ်ဝႆႉမွၵ်ႈ 40 ပုၼ်ႈ မွၵ်ႈၵႃႈၼႆႉၵူၺ်းၶႃႈ။ ၼႂ်းပိူင်လၵ်းမိူင်းဢိၼ်းတီးယႃးၵေႃႈ ဢႃႇၼႃႇၸိုင်ႈမိူင်းၼႆႉ ဢၢပ်ႈဝႆႉပၼ် ၼႂ်းမိုဝ်းလူင်ပွင်ၸိုင်ႈပႁူဝ်ႇၼၼ်ႉ ၼမ်ၼႃႇၼႆၶႃႈဢေႃႈ။ သင်ဝႃႈ လူင်ပွင်ၸိုင်ႈၸႄႈမိူင်း ဢမ်ႇထွမ်ႇ ဢမ်ႇဢဝ်ၶေႃႈၸီႉသင်ႇတီႈပႁူဝ်ႇ ပေႃးၼႆ လူင်ပွင်ၸိုင်ႈပႁူဝ်ႇ ၶႂ်ႈပူတ်းပႅတ်ႈလူင်ပွင်ၸိုင်ႈ 28 ၸႄႈမိူင်း မိူဝ်ႈလႂ်သေမႃးဝႃႈ မီးသုၼ်ႇပူတ်းပႅတ်ႈလႆႈ မီးသုၼ်ႇၶဝ်ႈသိမ်းၵုမ်းၵမ်လႆႈၶိုၼ်း။ လူင်ပွင်ၸိုင်ႈပႁူဝ်ႇ ဢမ်ႇလူဝ်ႇဢဝ်ၶေႃႈၶႅပ်းၵၢင်ၸႂ်တီႈလႂ် မီးသုၼ်ႇၸႅၵ်ႇထႅၵ်ႇတတ်းၸႄႈမိူင်း မီးသုၼ်ႇလႅၵ်ႈလၢႆႈလႆႈ ႁၢင်ႈၽႅၼ်ႇလိၼ်ၸႄႈမိူင်း မီးသုၼ်ႇလႅၵ်ႈလၢႆႈၸိုဝ်ႈၸႄႈမိူင်း ၼႆၶႃႈဢေႃႈ။ ၵွပ်ႈသင်လႄႈႁဵတ်းၼႆ မိူင်းဢိၼ်ႇတိယႃႉၼႆႉ ဝၢႆးလႆႈလွတ်ႈလႅဝ်းတီႈဢင်းၵိတ်ႉ ၶဝ်ၸင်ႇဢဝ်ၸႄႈမိူင်းတင်းသဵင်ႈမႃးႁူမ်ႈၵၼ်ႁေ တင်ႈပဵၼ်မိူင်းႁူမ်ႈတုမ်ဢိၼ်ႇတိယႃႉၶႃႈ။ ၵူၺ်းၵႃႈ မိူင်းဢိၼ်ႇတိယႃႉၼႆႉ ၶိူဝ်းၵူၼ်းၵေႃႈၼမ် ၽႃႇသႃႇၵိုဝ်းယမ်ၵေႃႈၼမ် ၵၢၼ်ၸႅၵ်ႇသၼ်ႇထၢၼ်ႇၵၼ်ၵေႃႈ မၼ်းလိူင်ႇၼႃႇ။ ၵွပ်ႈၼႆလႄႈ ၵႆႉၵႆႉပဵၼ်ပၼ်ႁႃပတိပၵ်ႉၶၸၢဝ်းၶိူဝ်း။ မိူဝ်ႈၼၼ်ႉ ၼႂ်းမိူင်းဢိၼ်ႇတိယႃႉ သုၵ်ႉယုင်ႈဢူၼ်ၵဝ်း ပဵၼ်ၽိုၼ်းပဵၼ်ၾႆးတင်းမိူင်းၶႃႈ။ ၵွပ်ႈၼႆလႄႈ ၸင်ႇမႃးတမ်းပိူင်လၢႆးဢုပ်ႉပိူင်ႇၸိုင်ႈမိူင်း တမ်းပိူင်ၾႅတ်ႇတရႄႇ ဢဝ်ပိူင်ၾႅတ်ႇတရႄႇႁေ ဢုပ်ႉပိူင်ႇၽွင်းငမ်းၵၼ်ၵႂႃႇ။ ပေႃးယိပ်းပိူင်ၾႅတ်ႇတရႄႇသႄႉသႄႉ ၶဝ်ဝူၼ်ႉဝႃႈ မိူင်းႁူမ်ႈတုမ်ဢိၼ်ႇတိယႃႉ ဢၼ်ဝႃႈၼၼ်ႉ ၸၢင်ႈလူႉ။ လွင်ႈမိူင်းႁူမ်ႈတုမ်ဢိၼ်ႇတိယႃႉ တေလူႉၼၼ်ႉ ၶဝ်ဢမ်ႇပၼ်ပဵၼ်လႃးလႃး။ ၵွပ်ႈၼၼ်လႄႈ ပိူင်ၾႅတ်ႇတရႄႇမိူင်းဢိၼ်ႇတိယႃႉၼႆႉ ဢမ်ႇမီးသုၼ်ႇၽၢတ်ႇဢွၵ်ႇၼႆထႅင်ႈၶႃႈ။ ၶေႃႈဢၼ်ၼႆႉ ၶဝ်ဝႆႉပဵၼ်လွင်ႈယႂ်ႇသေပိူၼ်ႈ ၽႂ်တိူဝ်ႉဢမ်ႇလႆႈ မႄးဢမ်ႇလႆႈလႃးလႃးၼႆၶႃႈ။ ဢၼ်ပဵၼ်ပိူင်ၾႅတ်ႇတရႄႇမိူင်းဢီႇတီႇယူဝ်းပီးယႃးတႄႉ သမ်ႉတႅမ်ႈပႃးမီးသုၼ်ႇၽၢတ်ႇဢွၵ်ႇလႆႈၼႆၶႃႈဢေႃႈ။ ၸိူင်ႉၼင်ႇပိူင်ၾႅတ်ႇတရႄႇမိူင်းဢိၼ်ႇတိယႃႉၼႆႉ မိူၼ်ၼင်ႇမိူင်းမလေးသျႃးၵေႃႈ ယိပ်းတိုဝ်းပိူင်ဢၼ်ၼႆႉၼင်ႇၵဝ်ႇၶႃႈ။ မိူင်းမလေးသျႃးၼႆႉ ဢဝ်ၸိုင်ႈမိူင်း 13 ၸိုင်ႈမိူင်း ၶွတ်ႇၽွတ်ႈပဵၼ်ၾႅတ်ႇတရႄႇမိူင်းႁူမ်ႈတုမ်ဝႆႉ ဢမ်ႇမီးသုၼ်ႇၽၢတ်ႇဢွၵ်ႇလႆႈၼင်ႇၵဝ်ႇၶႃႈ။ ၵူၺ်းၵႃႈ တီႈၼႆႈ သမ်ႉတေမီးၶေႃႈထၢမ်ဝႃႈ မိူဝ်ႈပီ 1965 ႁဵတ်းသင်သိင်ႇၵပူဝ်ႇ ၽၢတ်ႇဢွၵ်ႇမိူင်းမလေးလႃႇၼႆ။ ဢၼ်ၼႆႉတႄႉ မၼ်းတေၵဵဝ်ႇၶွင်ႈပၼ်ႁႃၸၢဝ်းၶိူဝ်းမလေးလႄႈ ၸၢဝ်းၶိူဝ်းၶႄႇၶဝ်ၶႃႈဢေႃႈ။ လူင်ပွင်ၸိုင်ႈမလေး လိပ်ႈဢွၵ်ႇပႅတ်ႈလီႇၵွၼ်ႇယူႇ၊ လီႇၵွၼ်ႇယူႇ ၸင်ႇၵႂႃႇတင်ႈမိူင်းသိင်ႇၵပူဝ်ႇ ႁဵတ်းၼႆၶႃႈ။ ဢၼ်ၼႆႉ မၼ်းဢမ်ႇၸႂ်ႈယွၼ်းၽၢတ်ႇဢွၵ်ႇမိူင်းမလေးသျႃး၊ လႆႈၶၢမ်ႇလူင်ပွင်ၸိုင်ႈမလေးသျႃး လိပ်ႈဢွၵ်ႇပႅတ်ႈၵူၺ်းၶႃႈ။ ၵမ်းၼႆႉ ပိူင်ၾႅတ်ႇတရႄႇမိူင်းဢိၼ်ႇတိယႃႉၼႆႉ ပဵၼ်ပိူင်ၾႅတ်ႇတရႄႇၸၢဝ်းၶိူဝ်းပဵၼ်ယႂ်ႇလႄႈ ၾႅတ်ႇတရႄႇဢဝ်ၸိုင်ႈမိူင်းပဵၼ်ယႂ်ႇ သွင်ဢၼ်ၼႆႉ မႃးသၢင်ႈလေႃးၵၼ်ၼႆ ႁဵတ်းပဵၼ်ပိူင်ၾႅတ်ႇတရႄႇဢၼ်ၼိုင်ႈ။ ဢၼ်ၼႆႉ ၶဝ်ႁွင်ႉဝႃႈ ပိူင်ဢၼ်ၶႂ်ႈငၢႆးမိူၼ်ပိူင်ၾႅတ်ႇတရႄႇ၊ ၾႅတ်ႇတရႄႇၵပ်းၶိုင်ႈၼႆၶႃႈဝႃႈ။ ဢိင်ၼိူဝ်ငဝ်းလၢႆးၵၢၼ်မိူင်း ဢိင်ၼိူဝ်ငဝ်းလၢႆးၸၢဝ်းၶိူဝ်းၼႂ်းမိူင်းဢိၼ်ႇတိယႃႉႁေ ၸင်ႇလႆႈတိုတ်ႉၸၼ် ႁႂ်ႈမၼ်းငၢမ်ႇမႅၼ်ႈၵၼ်တင်းမိူင်းဢိၼ်ႇတိယႃႉၼၼ်ႉၶႃႈဢေႃႈ။ ၵမ်းၼႆႉ ပိူင်ၾႅတ်ႇတရႄႇဢၼ်ၸႅတ်ႈၸႅတ်ႈ မိူင်းဢၼ်ယိပ်းတိုဝ်းပိူင်ၾႅတ်ႇတရႄႇၸႅတ်ႈၸႅတ်ႈ ပဵၼ်မိူင်းလႂ် တေၶႂ်ႈမီးၶေႃႈထၢမ်ၶႃႈ။ ဢေႃႈၶႃႈ မိူင်းဢၼ်တိုဝ်းၵမ်မူႇပိူင်ၾႅတ်ႇတရႄႇၸႅတ်ႈၸႅတ်ႈတႄႉ ပဵၼ်မိူင်းဢမေႇရိၵၢၼ်ႇ၊ ပဵၼ်မိူင်းသွတ်ႉသႃႇလႅၼ်ႇလႄႈ မိူင်းၵျႃႇမၼီႇၼႆ ၽူႈလူင်ႉလႅၼ်ႇပၢႆးသၢႆၵၢၼ်မိူင်းၶဝ်တႄႉ ဝႃႈဝႆႉၸိူင်ႉၼႆၶႃႈ။ လွင်ႈၼႆႉတႄႉ ပေႃးထႅင်ႈဝီႇတီႇဢူဝ်ႇႁူဝ်ၼိုင်ႈ ႁဝ်းၶႃႈၸင်ႇၵွႆႈလၢတ်ႈ။ ၵမ်းၼႆႉ မိူင်းႁဝ်းၶႃႈၼႃႇ တေၶႂ်ႈယိပ်းမူႇပိူင်ၾႅတ်ႇတရႄႇၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ၽႂ်ၽႂ်ၵေႃႈဝႃႈ ၾႅတ်ႇတရႄႇ၊ တေႃႇသိုၵ်းမၢၼ်ႈၶဝ်ၵေႃႈ ယင်းလၢတ်ႈဢွၵ်ႇပၢၵ်ႇမႃးဝႃႈ ၾႅတ်ႇတရႄႇၼႆယူႇယဝ်ႉၶႃႈ။ ၶႂ်ႈလႆႈပိူင်ၾႅတ်ႇတရႄႇၸိူင်ႉႁိုဝ် ဢၼ်တေငၢမ်ႇၵၼ်တင်းမိူင်းႁဝ်း ဢၼ်ဝႃႈၼၼ်ႉ ႁူႉတိုၼ်းတေလႆႈဢုပ်ႇၵၼ်ၵႂႃႇထႅင်ႈ၊ ႁူႉတိုၼ်းတေလႆႈထဵင်မေႃးၵၼ်ထႅင်ႈယူႇၶႃႈ။ ၽၢႆႇၸၢဝ်းၶိူဝ်းၶဝ်တႄႉ ႁူႉတိုၼ်းၶႂ်ႈလႆႈပိူင်ၾႅတ်ႇတရႄႇ ဢိင်ပိုၼ်ႉဢဝ်ၸၢဝ်းၶိူဝ်းပဵၼ်ယႂ်ႇ၊ ႁႂ်ႈမီးသုၼ်ႇဢုပ်ႉပိူင်ႇႁင်းၶေႃ၊ ႁႂ်ႈမီးသုၼ်ႇတႅပ်းတတ်းႁင်းၶေႃ၊ သုၼ်ႇလႆႈသုၼ်ႇပဵၼ်၊ ႁႂ်ႈလႆႈၽဵင်ႇပဵင်းၵၼ်သဵင်ႈသဵင်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ၽႂ်ၽႂ်ၵေႃႈဝႃႈ ၵူဝ်ၸိူဝ်ႉၶိူဝ်းၸဝ်ႈၵဝ်ႇ ၽိင်ႈငႄႈၽိင်ႈထုင်းလႄႈ လိၵ်ႈလၢႆးပၢႆပေႇၸဝ်ႈၵဝ်ႇႁၢႆ။ ၽႂ်ၽႂ်ၵေႃႈ မီးၸႂ်ၶႂ်ႈထိင်းသိမ်း ၽိင်ႈငႄႈၽိင်ႈထုင်းလႄႈ ၼမ်ႉလိၼ်ႁိၼ်ၽႃမိူင်းၸဝ်ႈၵဝ်ႇ၊ မီးၸႂ်ၶႂ်ႈၵႅတ်ႇၶႄၸိူဝ်ႉၶိူဝ်းၸဝ်ႈၵဝ်ႇ ၵူႈၸၢဝ်းၶိူဝ်းယဝ်ႉၶႃႈ။ ၵွပ်ႈၼၼ်လႄႈ ၽၢႆႇၸၢဝ်းၶိူဝ်းၶဝ်တႄႉ ႁူႉတိုၼ်းၶႂ်ႈလႆႈၶႂ်ႈပဵၼ်ပိူင်ၾႅတ်ႇတရႄႇ ဢႅတ်ႉၼူဝ်ႇသႅၼ်ႇတိူဝ်ႇၾႅတ်ႇတရႄႇယဝ်ႉၶႃႈ။ ဢၼ်ၸၢဝ်းၶိူဝ်းမိူင်းသၼ်လွႆ လႆႈၶဝ်ႈပွႆးတိုၵ်းမႃး ပၢၼ်သိုပ်ႇပၢၼ် တေႃႇထိုင်ဝၼ်းမိူဝ်ႈၼႆႉၼႆႉ ၶေႃႈဢၢင်ႈဢၢၼ်းလႄႈ လၵ်းယိူင်းမၢႆလူင်ၵေႃႈ ပဵၼ်ဢၼ်ၼႆႉယဝ်ႉၶႃႈ။ သင်ဝႃႈ ယိပ်းမူႇပိူင်ၾႅတ်ႇတရႄႇ ၸိူင်ႉၼင်ႇမိူင်းဢိၼ်းတီးယႃးပေႃးၼႆ သမ်ႉတေပၼ်သုၼ်ႇလႆႈၸၢဝ်းၶိူဝ်းလႂ်ၼမ်သေပိူၼ်ႈ ၸွင်ႇတေသၢင်ႇထုၵ်ႇတႃႇမိူင်းၼႆႉႁိုဝ် ဢၼ်ဝႃႈၼၼ်ႉ ပဵၼ်ၶေႃႈလီဝူၼ်ႉထႅင်ႈဢၼ်ၼိုင်ႈၶႃႈဢေႃႈ။ ၽၢႆႇ NUG လႄႈ ၽၢႆႇသိုၵ်းမၢၼ်ႈၶဝ်တႄႉ ပႆႇလႆႈႁူႉပိူင်ၾႅတ်ႇတရႄႇ ဢၼ်ၶဝ်ၶႂ်ႈႁဵတ်းၶႂ်ႈပဵၼ်၊ ၶဝ်ၶႂ်ႈလႆႈပိူင်ၸိူင်ႉႁိုဝ် ၶႂ်ႈပၼ်ပိူင်ၾႅတ်ႇတရႄႇၸိူင်ႉႁိုဝ် ၸႃႉၵႂႃႇၸိူဝ်းၼႆႉ ပႆႇတႅၵ်ႇလႅင်းသင်တႄႉတႄႉၶႃႈ။ ဢၼ်ၶႃႈလၢတ်ႈၵႂႃႇၼႆႉတႄႉ ပဵၼ်ပိူင်ၾႅတ်ႇတရႄႇ ဢၼ်တႆးႁဝ်းၶႂ်ႈလႆႈၶႂ်ႈပဵၼ်၊ ဢၼ်ၸၢဝ်းၶိူဝ်းမိူင်းသၼ်လွႆ ၶႂ်ႈလႆႈၶႂ်ႈပဵၼ်၊ ဢမ်ႇၼၼ်ၵေႃႈ ပိူင်ၾႅတ်ႇတရႄႇ ဢဝ်ၸၢဝ်းၶိူဝ်းပဵၼ်ယႂ်ႇလႄႈ ပိူင်ၾႅတ်ႇတရႄႇ ဢဝ်ၸိုင်ႈမိူင်းပဵၼ်ယႂ်ႇ ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉတႄႉ မီးၼႆၵူၺ်းၶႃႈ။ ၸင်ႇၵွႆႈထူပ်းၵၼ်ထႅင်ႈ ဝီႇတီႇဢူဝ်ႇတၢင်းၼႃႈၶႃႈ။ ႁႂ်ႈလွတ်ႈၽေးၵူႈၵေႃႉသေၵမ်း၊ မႂ်ႇသုင်တင်းသဵင်ႈၶႃႈ။